ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio. ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပုၵ်းၵၼ်လႃႈ ၵုမ်ႇထႃႈမိုဝ်ႉဝၼ်း ဢမ်ႇတၼ်းပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႈ ၶိတ်းၵူၼ်ႈၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တွႆႇပုၵ်းမႃးၶႃႈဢေႃႈ။ ထူမ်ႈၶီႈၶၢၵ်ႇ ဢႆၸၢမ်တီႈၵႆၵူၼ်း ႁၢမ်ႈမိုဝ်းလူမ်းပွတ်ႈထူ ယိပ်းတၢဝ်းသူပ်းႁူ ၽူႈၼင်တႃ ယႃႇႁႃၵႂႃႇတီႈၵူၼ်းၶွၼ်ႈၵိုၼ်းပွႆးလၢမ်းၵၢတ်ႇသႃး ပေႃးၵႂႃႇမႃးလၢင်ႉမိုဝ်း တိုဝ်းၵမ်လၢႆးယူႇႁၢင်ႇၵႆၵၼ် 1 ဝၢႆးၶႃႈၼႃ။ မိူဝ်ႈယူႇၵႄႈၵူၼ်းၼမ် တူမ်ႈသူပ်းလႄႈၶူႈၼင်သေသေ ဢဝ်ၸဵဝ်းၸွမ်ထူင်ထူင် လၢင်ႉမိုဝ်းၸွမ်းၵူႈမိူဝ်ႈ ယူႇတီႈၵႂၢင်ႈလူင်ႉလႅမ်းပၢင်ႇသႂ် ၵူႈၸဝ်ႈၽႂ်မၼ်း ႁႂ်ႈၵၢင်ႈယၢၼ်တင်းၶူဝ်ႇဝိတ်ႉ 19 သေၵမ်း။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 20 လိူၼ်ထူၼ်ႈထီႉ 1 ပီ 2022 ၶႃႈ။ ၼႂ်းတွၼ်ႈလၢႆးၵၢၼ် တၢင်းႁူႉၼမ်တၢင်းႁၼ်ၵႂၢင်ႈႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၶႃႈၼႃ ၵေႃႈတေမႃးပိူင်ႈၼႄပၼ် ပီႈပီႈၼွင်ႉၼွင်ႉႁဝ်းၶႃႈၼႆၶႃႈဢေႃႈ ၵဵဝ်ႇၵပ်းလူၺ်ႈလွင်ႈ ပီႈၼွင်ႉႁႅင်းၵၢၼ်ယၢၼ်မိူင်း ၸိူဝ်းဢၼ်ၵႂႃႇႁဵတ်းၵၢၼ် ႁႃၵိၼ်လဵင်ႉတွင်ႉဝႆႉယူႇတီႈမိူင်းထႆးၼႆၶႃႈၼႃ ဝႃႈ ငဝ်းလၢႆးဝၼ်းမိူဝ်ႈၼႆႉ မၼ်းပဵၼ်ၸိူင်ႉႁိုဝ်။ မိူဝ်ႈၼႆႉတႄႉၵေႃႈ ႁဝ်းၶႃႈတေမႃးဢုပ်ႇဢူဝ်းၵၼ် ၼႂ်းတွၼ်ႈၶွင်ၵၢၼ်ႁႃၵိၼ်လဵင်ႉတွင်ႉၼႆၶႃႈၼႃ ပီႈၼွင်ႉႁဝ်းၶႃႈ။ ၼင်ႇႁိုဝ် ပီႈပီႈၼွင်ႉၼွင်ႉႁဝ်းၶႃႈၶႃႈၼေႃႈ ၸိူဝ်းဢၼ်ယူႇဝႆႉတီႈၼႂ်းမိူင်းတႆး မိူင်းႁူမ်ႈတုမ်ၶႃႈၼေႃႈ ပေႃးတေလႆႈႁပ်ႉႁူႉဝႃႈ ငဝ်းလၢႆးမိူဝ်ႈလဵဝ်ၼႆႉ မၼ်းပဵၼ်ၸိူင်ႉႁိုဝ်ၼႆၶႃႈၼႃ။ ပေႃးဝႃႈႁဝ်းၶႃႈမႃးတူၺ်းၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃ တူဝ်ႈတၢင်းလူၵ်ႈလုမ်ႈၾႃႉၶႃႈၼေႃႈ ၵေႃႈႁူပ်ႉထူပ်းပၼ်ႁႃ ၵဵဝ်ႇၵပ်းလူၺ်ႈလွင်ႈၶွင်ၵိၼ်ၶွင်ယမ်ႉၶိုၼ်ႈၶႃႈၼႃ။ ၶွင်ၵိၼ်ၶွင်ယမ်ႉၶိုၼ်ႈၵူႈမဵဝ်း ၵၢၼ်ငၢၼ်းသမ်ႉ တေႁႃယၢပ်ႇမႃး ပေႃးဝႃႈမႃးၵေႃႈ ငိုၼ်းၶဝ်ႈဢေႇ ငိုၼ်းဢွၵ်ႇၵေႃႈသမ်ႉတေၼမ်မႃး ပဵၼ်ဝႆႉႁဵတ်းၸိူင်ႉၼႆၶႃႈဢေႃႈ။ ၶႃႈ ပီႈၼွင်ႉႁဝ်းၶႃႈ တီႈႁွတ်ႈထိုင်မႃးၼႂ်းတွၼ်ႈလၢႆးၵၢၼ်ႁဝ်းယဝ်ႉ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼႃ။ မိူဝ်ႈၼႆႉတႄႉ ႁဝ်းၶႃႈမႃးတူၺ်းငဝ်းလၢႆးလွင်ႈႁႅင်းၵၢၼ်ယၢၼ်မိူင်းၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း တီႈၼႂ်းမိူင်းထႆးၶႃႈၼႃ ဢၼ်ၼႆႉၼႆႉ ပိူၼ်ႈတႅမ်ႈၼႄဝႆႉဝႃႈ ႁႂ်ႈလႆႈႁၢင်ႈႁႅၼ်းႁပ်ႉမိုဝ်းၼႆၶႃႈဝႃႈၼႃ ႁၢင်ႈႁႅၼ်းႁပ်ႉမိုဝ်း လွင်ႈငဝ်းလၢႆး မိူၼ်ၸိူင်ႉၼင်ႇဝႃႈ ၶွင်ၵိၼ်ၶွင်ယမ်ႉၼႆႉ မၼ်းတေၶိုၼ်ႈၶႃႈၼေႃႈ မၼ်းတေၶိုၼ်ႈၶႃႈ။ ၵူၼ်းဢမ်ႇမီးၵၢၼ်မီးငၢၼ်းႁဵတ်းၼႆႉ သမ်ႉတေတိူဝ်းၼမ်မႃး ပေႃးဝႃႈမႃးၵေႃႈ ၵၢၼ်ငၢၼ်းတေႁႃယၢပ်ႇၼႆၶႃႈၼႃ ပဵၼ်ဝႆႉႁဵတ်းၸိူင်ႉၼႆၶႃႈ။ ငိုၼ်းၼႆႉ ၵႃႈၶၼ်မၼ်းၵေႃႈတေၸၢင်ႈလူတ်းယွမ်း ငိုၼ်းၵႃႈၶၼ်မၼ်းတေၸၢင်ႈလူတ်းယွမ်း ဢၼ်ဝႃႈၼႆႉသမ်ႉပဵၼ်ၸိူင်ႉႁိုဝ်ၼႆ တူဝ်ယၢင်ႇမၼ်း မိူဝ်ႈဢွၼ်တၢင်းၶႃႈၼေႃႈ ပေႃးဝႃႈပီႈၼွင်ႉႁဝ်းၶႃႈမီး 100 ဝၢတ်ႇၼႆ ပီႈၼွင်ႉၶႃႈတေသိုဝ်ႉၶူဝ်းၶွင်ၼႆႉလႆႈ သၢမ်မဵဝ်းၼႆလႄႈ ၵူၺ်းၵႃႈဝႃႈ ၼႂ်းဝၼ်းမိူဝ်ႈၼႆႉ ပေႃးဝႃႈပီႈၼွင်ႉၶႃႈမီး 100 ဝၢတ်ႇၼႆၸိုင် တေသိုဝ်ႉၶူဝ်းၶွင်လႆႈၼိုင်ႈမဵဝ်း သွင်မဵဝ်းၵႃႈၼၼ်ႉၵူၺ်းၼႆ မၼ်းတေပဵၼ်မႃးႁဵတ်းၸိူင်ႉၼႆၶႃႈ။ ပေႃးမႃးၵေႃႈ ၶၼ်ငိုၼ်းမၼ်းလူင်းႁဵတ်းၼႆၼၼ်ႉၼႃႇၼေႃႈ ၵႃႈၶၼ်ငိုၼ်းလူင်း ပဵၼ်ၸိူင်ႉၼႆ။ ပၢႆးမၢၵ်ႈမီးတူၵ်း ၼႆၸိူင်ႉၼႆ ပၢႆးမၢၵ်ႈမီးတူၵ်း ၼႃႈၵၢၼ်တႃငၢၼ်း မၢင်ဢၼ်ဢၼ်ၶႃႈၼေႃႈ ၵေႃႈတေၸၢင်ႈၵိုတ်း ႁဵတ်းၼႆ။ ၵမ်းၼႆႉ မၼ်းသမ်ႉတေၸၢင်ႈတုမ်ႉယွၼ်ႈ ႁႅင်းၵၢၼ်ယၢၼ်မိူင်းၸိူင်ႉႁိုဝ်ၼႆ ႁႅင်းၵၢၼ်ယၢၼ်မိူင်းသမ်ႉ ၵႂႃႇႁဵတ်းၵၢၼ်တီႈပဵၼ်လုၵ်ႈၸၢင်ႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ မၢင်ၵေႃႉၵေႃႈ တေပဵၼ်လုၵ်ႈၸၢင်ႈဝႃႈသင်ဝႃႈၸိူင်ႉၼႆ။ ပေႃးဝႃႈၵၢၼ်ပၢႆးမၢၵ်ႈမီးဢမ်ႇပဵၼ်ၼႆ ပိူၼ်ႈၵေႃႈတေဢမ်ႇၸၢင်ႈၵူၼ်းယဝ်ႉ ၵေႃႈတေယဵၼ်းပဵၼ်ၵူၼ်းတူၵ်းၵၢၼ်တူၵ်းငၢၼ်းၵႂႃႇ ႁဵတ်းၼႆဢေႃႈ။ ၵူၼ်းမီးၼီႈမီးသိၼ်ၸိူင်ႉၼႆၵေႃႈ တေတိူဝ်းၼမ်မႃးၼႆၶႃႈဝႃႈၼႃ။ ငဝ်းလၢႆးမိူဝ်ႈလဵဝ်လႄႈ မိူဝ်းၼႃႈၼႆႉ ဢၼ်မၼ်းတေၸၢင်ႈပဵၼ်ၼႆႉ သမ်ႉပဵၼ်ၸိူင်ႉႁိုဝ်ၼႆ ၵူၼ်းတီႈဢၼ်ပိူၼ်ႈသထေးၶႃႈၼေႃႈ ၵူၼ်းတီႈပိူၼ်ႈပဵၼ်ၵူၼ်းမၢၵ်ႈၵူၼ်းမီး ၵူၼ်းဢၼ်မီးတႃႇငိုၼ်းၶဝ်ႈယူႇယဝ်ႉၼၼ်ႉၵေႃႈ တေမီးတိၵ်းတိၵ်း။ ပေႃးဝႃႈမႃးၵေႃႈ ၵူၼ်းဢၼ်မီးငိုၼ်းၵေႃႈ တေမီးၵႂႃႇတိၵ်းတိၵ်း။ ၵူၼ်းဢၼ်ၽၢၼ်ၵေႃႈ ဢမ်ႇၸၢင်ႈငေႃႈၶူဝ်ဝႃႈ မၼ်းတေပဵၼ်ႁဵတ်းၼႆမႃးၼႆၶႃႈဝႃႈၼႃႇ။ ဢၼ်ၼႆႉပဵၼ်ငဝ်းလၢႆးတီႈမိူင်းထႆး ႁဵတ်းၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈတေမႃးတူၺ်းၶၼ်ၶႃႈၼေႃႈ တၢင်းၵိၼ်တၢင်းယမ်ႉ ပီၼႆႉလႄႈ ပီၵၢႆၶႃႈဢေႃႈ။ ပီၼႆႉလႄႈ ပီၵၢႆ မၼ်းပိူင်ႈၵၼ်ၸိူင်ႉႁိုဝ်ၼႆၶႃႈၼႃႇ။ ၼႄႇ ၶၼ်တၢင်းၵိၼ်ၼႆႉၶႃႈၼႃႇ ၶၼ်ၵူၼ်ႇၵႃႉတၢင်းၶၢႆ တၢင်းၵိၼ်တၢင်းယမ်ႉ ၵူႈမဵဝ်းမဵဝ်းၼႃႇ မၼ်းၶိုၼ်ႈမႃးၼႆႉ ၼမ်တႄႉၼမ်ဝႃႈၶႃႈၼႃႇ ပီႈၼွင်ႉၶႃႈ။ ၶႂ်ႈဝႃႈပဵၼ်ၶိုင်ႈၶႃႈ မၢင်မဵဝ်းမဵဝ်းၼႆႉ ၶိုၼ်ႈပဵၼ်လၢႆပူၼ်ႈ ၸိူင်ႉၼႆလူးၵွၼ်ႇၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း မိူဝ်ႈပီၵၢႆၶႃႈၼေႃႈ ပီၵၢႆ ဢၼ်သီသွမ်ႇၼႆႉပဵၼ်ပီၵၢႆၶႃႈၼႃႇ သီလႅင်ၼႆႉပဵၼ်ပီၼႆႉ။ မိူဝ်ႈပီၵၢႆၼႆႉ ၼိူဝ်ႉမူၼႆႉၶႃႈၼႃႇ ၼိူဝ်ႉမူၼႆႉ မၼ်းတေယူႇၼႂ်းၽတ်းၽဵင်ႇ 1 ၵီႇလူဝ်ႇၼႆႉ 165။ ပီၼႆႉၼႆႉ ပဵၼ်ၵႂႃႇ 240 ဝၢတ်ႇ 240 ဝၢတ်ႇ။ ပေႃးဢဝ်ႁူဝ်ပၢၵ်ႇပိူဝ်ႇသႅၼ်ႉမၼ်းဝႃႈၼႆၸိုင် မၼ်းၶိုၼ်ႈယူႇ 45% ၶႃႈၼေႃႈ။ မၼ်းၶိုၼ်ႈယူႇ 45% ၶႃႈဢေႃႈ ၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်း ဢူၵ်းၵႆႇၶႃႈ။ ဢူၵ်းၵႆႇၵေႃႈ တေႃႈၼင်ႇၼၼ်ၶႃႈၼႃႇ။ မိူဝ်ႈပီၵၢႆၼႆႉ 52 ဝၢတ်ႇ တေႃႇ 1 ၵီႇလူဝ်ႇၶႃႈဢေႃႈ။ 52 ဝၢတ်ႇ တေႃႇ 1 ၵီႇလူဝ်ႇ။ ပီၼႆႉၼႆႉ ပဵၼ် 75 ဝၢတ်ႇၶႃႈ ၼႃႇ။ ပေႃးဢဝ်ၽတ်းၽဵင်ႇႁူဝ်ပၢၵ်ႇမၼ်းဝႃႈၼႆ 44% ၶႃႈ။ 44% ၶႃႈဢေႃႈ။ မႃးထႅင်ႈၶႃႈၼေႃႈ ၵႃႈၾႆးၵေႃႈၶိုၼ်ႈၶႃႈ။ မိူဝ်ႈပီၵၢႆလႄႈပီၼႆႉ ပေႃးဢဝ်ႁူဝ်ပၢၵ်ႇမၼ်းဝႃႈၼႆ 4.63% ၼႆၶႃႈဝႃႈ။ ၼမ်ႉမၼ်းၵေႃႈၶိုၼ်ႈ။ ပေႃးဝႃႈႁဝ်းၶႃႈမႃးတူၺ်း ၼမ်ႉမၼ်းၼႆႉၶႃႈၼႃႇ တူၺ်းၼႂ်းၶၢဝ်ႇၼႂ်းငဝ်းၼႂ်းႁၢင်ႈၼႆႉ လႆႈႁၼ်ၶိုၼ်ႈ ၵႆႉၵႆႉၶိုၼ်ႈၶႃႈၼေႃႈ။ ၵမ်းၵမ်းၵေႃႈ ၼမ်ႉမၼ်းၶိုၼ်ႈ ၶၼ်ၼမ်ႉမၼ်းၶိုၼ်ႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈ ၶၼ်ၼမ်ႉမၼ်းၵေႃႈၶိုၼ်ႈၶႃႈ။ မိူၼ်ၸိူင်ႉၼင်ႇၽတ်းၽဵင်ႇ မိူဝ်ႈပီၵၢႆၼႆႉ ႁဝ်းဝႃႈၼမ်ႉမၼ်းပႅၼ်ႇသိၼ်းၼႆႉၶႃႈၼႃႇ 30.4 ဝၢတ်ႇ တေႃႇ 1 လိတ်ႉၼႆႉ ပီၼႆႉၼႆႉ ပဵၼ်ၵႂႃႇ 39 ဝၢတ်ႇ တေႃႇလိတ်ႉ မၼ်းၶိုၼ်ႈ 28.28% ၶႃႈ ၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်း ၶဝ်ႈသွႆးဢေႃႇတေႃႇ။ ၶဝ်ႈသွႆးဢေႃႇတေႃႇၼႆႉ မၼ်းတေမီးလၢႆမဵဝ်းၶႃႈၼေႃႈ၊ ထူင်လဵၵ်ႉထူင်ယႂ်ႇ ႁဵတ်းၼႆၶႃႈၼေႃႈ။ ဢၼ်ပဵၼ်ထူင် 8 ဝၢတ်ႇ မိူဝ်ႈပီၵၢႆၼၼ်ႉ ပီၼႆႉပဵၼ်ထူင် 9 ဝၢတ်ႇယဝ်ႉၼႆၶႃႈ။ ၶဝ်ႈသွႆးဢေႃႇတေႃႇၶႃႈၼႃႇ။ ၵမ်းၼႆႉ ၼိူၺ်းၶႃႈၼေႃႈ၊ ၼိူၺ်းၽသူမ် ဢၼ်ၶဝ်ဝႃႈၼႆႉ မိူဝ်ႈပီၵၢႆၼႆႉ 160 ဝၢတ်ႇ တေႃႇ 1 ၵီႇလူဝ်ႇ၊ မိူဝ်ႈလဵဝ်ၼႆႉပဵၼ် 227 တေႃႇ 1 ၵီႇလူဝ်ႇၶႃႈ။ ၶိုၼ်ႈမႃးႁူဝ်ပၢၵ်ႇလႂ် 42% ၶႃႈ။ ဢၢႆႇၾူၼ်းၶႃႈ မိူဝ်ႈပီၵၢႆၼႆႉ ၽတ်းၽဵင်ႇၼႆႉ 39,990 ၶႃႈဝႃႈ၊ ပီၼႆႉၼႆႉပဵၼ် 42,900 ၼႆဢေႃႈ ၶႃႈၼေႃႈ။ ၶိုၼ်ႈၵူႈမဵဝ်းၶႃႈ။ ဢၼ်ၼႆႉၵေႃႈပဵၼ်ငဝ်းလၢႆးၶႃႈၼေႃႈ၊ တၢင်းၵိၼ်တၢင်းယမ်ႉ ၵုၼ်ႇၵႃႉတၢင်းၶၢႆ ၶွင်ၸႂ်ႉၶူဝ်းတိုဝ်း ၶိုၼ်ႈမူတ်းမူတ်း ၶိုၼ်ႈၵူႈလွင်ႈၶႃႈ။ မိူၼ်ၸိူင်ႉၼင်ႇ ပီႈၼွင်ႉၶႃႈ မၢင်ၸိူဝ်းတီႈဢၼ်ၵႂႃႇသိုဝ်ႉၵိၼ်ၶႃႈၼေႃႈ၊ ဢၼ်ပဵၼ်ၵူၺ်ႇတဵဝ်ဝႃႈ ၶဝ်ႈဢၼ်ပိူၼ်ႈၶၢႆပဵၼ်ဝၢၼ်ႇပဵၼ်ဝၢၼ်ႇၼႆႉ ဢၼ်ၼႆႉၵေႃႈၶိုၼ်ႈမူတ်း။ ၸွင်ႇမႅၼ်ႈၶႃႈ ပီႈၼွင်ႉႁဝ်းၶႃႈ တီႈဢၼ်ႁွတ်ႈမိူင်းထႆး ၽႂ်လႆႈၶႂ်ႈၽိူမ်ႉထႅမ်ၶေႃႈမုၼ်းၶႃႈၼႃႇ၊ ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈမႃးပၼ်လႆႈၶႃႈဢေႃႈ။ ၸွင်ႇမၼ်းၸႂ်ႈတႄႉၶႃႈ ၸိူင်ႉတီႈဢၼ်ႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်းၼႆႉၼႆၶႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈႁၼ်ၶႃႈၼေႃႈ ဢၼ်ပဵၼ်ၼိူဝ်ႉၵႆႇၼိူဝ်ႉမူ ဢၼ်ၼိူဝ်ႉၵႆႇၼိူဝ်ႉမူ ၼိူဝ်ႉပဵတ်း ၼိူဝ်ႉၵုင်ႈ ၼိူဝ်ႉပႃ ၸိူဝ်းၼႆႉ ၶိုၼ်ႈၵူႈမဵဝ်း ၸွမ်းၼင်ႇတီႈႁဝ်းၶႃႈလၢတ်ႈမႃးၼႆႉၼႃႇ။ လိူဝ်ၼၼ်ႉၵူၺ်းဢမ်ႇၵႃးၶႃႈ ပီႈၼွင်ႉၶႃႈ ဢၼ်ပဵၼ်ဢီႈသင်ၵေႃႈ မၢၵ်ႇမႆႉမၢၵ်ႇတွၵ်ႇ မၢၵ်ႇမႆႉမၢၵ်ႇတွၵ်ႇၵေႃႈၶိုၼ်ႈ၊ ၽၵ်းယိူဝ်ႈၼၢင်းၶဵဝ်ၵေႃႈၶိုၼ်ႈ၊ မၢၵ်ႇသၢင်းၽေႃးၸိူဝ်းၼႆႉၵေႃႈၶိုၼ်ႈၼႆၶႃႈဝႃႈၼႃႇ။ ၵွပ်ႈပိူဝ်ႈဝႃႈ ပေႃးဝႃႈမိူင်းထႆးၼႆႉ ပိူၼ်ႈၵေႃႈတေသူင်ႇၵိၼ်မၢၵ်ႇသၢင်းၽေႃး တမ်သူမ်ႈတမ်ဝႃႇသင်ဝႃႇ ႁဵတ်းၸိူင်ႉၼႆ ဢမ်ႇၸႂ်ႈၶႃႈ။ ဢၼ်ၸိူဝ်းၼႆႉၵေႃႈၶိုၼ်ႈမူတ်းၼႆၶႃႈ။ မိူဝ်ႈလဵဝ်ၼႆႉ ပေႃးဝႃႈႁဝ်းၶႃႈၵႂႃႇသိုဝ်ႉ ဢၼ်တီႈပိူၼ်ႈတမ်ႁေၶၢႆၸိူဝ်းၼႆႉၶႃႈၼႃႇ ပိူၼ်ႈၵေႃႈၶိုၼ်ႈဢေႃႈၶႃႈၼေႃႈ၊ ၶိုၼ်ႈၵႃႈၶိုၼ်ႈႁူဝ် ၶိုၼ်ႈၶၼ်မၼ်းမႃးယဝ်ႉ ပဵၼ်ဝႆႉႁဵတ်းၼႆၶႃႈဢေႃႈ။ ဢၼ်ၼႆႉပဵၼ်ငဝ်းလၢႆးၵႃႈၸႂ်ႉၸၢႆႇၶႃႈၼေႃႈ တီႈၼႂ်းမိူင်းထႆးၶႃႈဢေႃႈ။ ၵမ်းၼႆႉသမ်ႉ မၼ်းသမ်ႉမႃးယၢပ်ႇၸိူင်ႉႁိုဝ်ထႅင်ႈၼႆ ဢၼ်ပဵၼ်ၵူၼ်းသူၼ်ၶႃႈၼႃႇ ၵူၼ်းသူၼ် ၵူၼ်းၽုၵ်ႇၽၵ်းယိူဝ်ႈၼၢင်းၶဵဝ်ၶဝ်ၼႆႉ ၵေႃႈသမ်ႉလႆႈႁပ်ႉၽွၼ်းတုမ်ႉယွၼ်ႈၼႆၶႃႈဝႃႈၼႃႇ။ ဢၼ်ၵူၼ်းတီႈၽုၵ်ႇၶႃႈၼေႃႈ ၵူၼ်းသူၼ် ၵူၼ်းတီႈပိူၼ်ႈၽုၵ်ႇၼၼ်ႉသမ်ႉ ၶၢႆလႆႈၵႃႈပေႃး ႁဵတ်းၸိူင်ႉၼႆၶႃႈၼႆႉ။ ပေႃးဝႃႈပဵၼ်ၵူၼ်းဢၼ်ယူႇၼႂ်းဝဵင်းၼႂ်းႁၢင်ႈၼႆသမ်ႉ လႆႈသိုဝ်ႉၵႃႈ ႁဵတ်းၸိူင်ႉၼႆ မၼ်းပဵၼ်ဝႆႉႁဵတ်းၼႆၶႃႈၼေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼႃႇ။ ၼၼ်ႉယဝ်ႉၶႃႈ ငဝ်းလၢႆးမိူဝ်ႈလဵဝ်ၵေႃႈ ပဵၼ်ဝႆႉႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈတေမႃးတူၺ်းၶႃႈၼႃႇ မိူဝ်ႈလဵဝ်ၼႆႉၼႆႉ ဢၼ်ပဵၼ်ၵူၼ်းၼုမ်ႇၶႃႈၼေႃႈ ၵူၼ်းၼုမ်ႇသႅၼ်းႁုၼ်ႈမႂ်ႇ တီႈၼႂ်းမိူင်းထႆး ဢၼ်ပိူၼ်ႈတိုၵ်ႉႁဵၼ်းယဝ်ႉၵျွင်းၶႃႈၼေႃႈ ယဝ်ႉၵျွင်းမႂ်ႇမႂ်ႇၼႆႉ ပိူၼ်ႈၵေႃႈမႆႈၸႂ်ၼၼ်ႉၶႃႈၼႃႇၼေႃႈ ဝႃႈ တေႁဵတ်းႁိုဝ် ႁႃၵိၼ်လဵင်ႉတွင်ႉၵႂႃႇမိူဝ်းၼႃႈ ပေႃးဝႃႈမႃးၽတ်းၽဵင်ႇ ၵႃႈၸႂ်ႉၸၢႆႇယဝ်ႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မိူၼ်ၼင်ႇၵႃႈႁႅင်းၶႃႈၼေႃႈ ၵႃႈႁႅင်းတီႈမိူင်းထႆးၼႆႉ ပိူၼ်ႈၵေႃႈလၢတ်ႈဝႆႉဝႃႈ ပေႃးယဝ်ႉၸၼ်ႉ BA ၼႆၶႃႈၼႃႇ ၸၼ်ႉ BA ပရိၼ်ႇၺႃႇတရီၼႆႉၵေႃႈ တေလႆႈငိုၼ်းလိူၼ်ၽတ်းၽဵင်ႇၼႆႉ 15,000 ၼႆၶႃႈဝႃႈၼႃႇ 15,000 ပိူၼ်ႈတႄႉၵေႃႈလၢတ်ႈဝႆႉဝႃႈ ႁဵတ်းၸိူင်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈမႃးထွမ်ႇတူၺ်း မိူၼ်ၼင်ႇဢူၺ်းၵေႃႉဢူၺ်းသေႇ ၵူၼ်းႁူႉၸၵ်းၵၼ်ၸိူင်ႉၼႆၼႆၶႃႈၼႃႇ ၶဝ်ၵေႃႈလၢတ်ႈဝႃႈ ပဵၼ်သမ်ႉဝႃႈႁဵၼ်းယဝ်ႉၸၼ်ႉ ဢၼ်ပဵၼ် BA ဝႃႈၼႆသေတႃႉၵေႃႈ မၢင်ၵေႃႉၼႆႉ မၼ်းဢမ်ႇလႆႈၶႃႈဝႃႈၼႃႇ 15,000 ၼႆႉ ဢမ်ႇလႆႈလူးၵွၼ်ႇ ပဵၼ်ဝႆႉႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းၽတ်းၽဵင်ႇ ငိုၼ်းလိူၼ် 15,000 ၼႆႉၼေႃႈ မႃးႁၵ်းၵႃႈၸႂ်ႉၸၢႆႇႁႂ်ႈၼႆ ၼိုင်ႈလိူၼ်ၼႆႉၵေႃႈ မၼ်းၵေႃႈဢမ်ႇလိူဝ်သင်ၼႆၶႃႈဝႃႈၼႃႇ ပီႈၼွင်ႉႁဝ်းၶႃႈ။ ႁဝ်းၶႃႈမႃးတူၺ်းၶႃႈၼႃႇ သင်ၸိူဝ်ႉၼင်ႇဝႃႈ ငိုၼ်းလိူၼ် 15,000 ၼႆႉၼေႃႈ ႁဝ်းၶႃႈမႃးတူၺ်းၵႃႈတၢင်းၵိၼ်တၢင်းယမ်ႉၼေႃႈ ၵႃႈတၢင်းၵိၼ်တၢင်းယမ်ႉ ႁဝ်းဝႃႈ ဢမ်ႇၼမ်ဢမ်ႇဢေႇၶႃႈၼႃႇ 65 ဝၢတ်ႇတေႃႇၼိုင်ႈတႃႇၼႆႉ ပေႃးဝႃႈမႃးႁူမ်ႈႁူမ်ႈၵၼ်ၼိုင်ႈလိူၼ်ၼႆႉၵေႃႈ တေပဵၼ်ၵႂႃႇ 5,850 ၶႃႈၼေႃႈ 5,850 ၼႆၶႃႈဢေႃႈ။ ၵမ်းၼႆႉ ၵႃႈၵေႃႇၾီႇၶႃႈၼေႃႈ ၼမ်ႉသူမ်ႈၼမ်ႉဝၢၼ် ဝႃႈသင်ဝႃႈ ၵႃႈတၢင်းၵိၼ်ၼႆလႄႈၼေႃႈ ႁဝ်းဝႃႈ 40 ဝၢတ်ႇတေႃႇဝၼ်း ႁဝ်းဝႃႈၸိူင်ႉၼႆ ပေႃးဝႃႈၼိုင်ႈလိူၼ်ၼႆႉၵေႃႈ 1,200 ၶႃႈ။ ၵႃႈၼမ်ႉၵႃႈၾႆးၶႃႈၼေႃႈ ၵႃႈၼမ်ႉၵႃႈၾႆး ၽတ်းၽဵင်ႇၵေႃႈ မွၵ်ႈ 600 ၶႃႈၼေႃႈ တေႃႇၼိုင်ႈလိူၼ်။ ၵမ်းၼႆႉ ၵႃႈႁွင်ႈလိုဝ်ႈၼႃႇ ႁွင်ႈတီႈလိုဝ်ႈၶႃႈ ၵေႃႈတေယူႇၼႂ်းဝူင်ႈၵၢင် 4,500 ထိုင် 5,000 ၸိူင်ႉၼႆ။ ဢၼ်ၼႆႉၼႆႉ ပေႃးဝႃႈပဵၼ်တီႈၵဵင်းမႆႇတႄႉၵေႃႈ တေလႆႈႁေႃတီႈလီဢေႃႈၶႃႈၼႃႇ ပေႃးဝႃႈၵႃႈၶၼ်မွၵ်ႈၵႃႈၼႆႉၼေႃႈ။ ပေႃးဝႃႈပဵၼ်မိူင်းၵွၵ်ႇၼႆတႄႉၵေႃႈ မၼ်းၵေႃႈတေဢမ်ႇပေႃးၶႅမ်ႉတႄႉတႄႉၵွၼ်ႇၶႃႈၼေႃႈ ပေႃးဝႃႈၵႃႈႁေႃၵႃႈႁွင်ႈ မွၵ်ႈၵႃႈၼႆႉႁဵတ်းၼႆၶႃႈၼႃႇ။ ၵူၺ်းၵႃႈဝႃႈ ႁဝ်းၶႃႈဝႃႈ ၽတ်းၽဵင်ႇ ၵႃႈၸႂ်ႉၸၢႆႇ ၵႃႈႁွင်ႈၵႃႈႁေႃၼႆႉ မွၵ်ႈၼႆႉၼႆလႄႈၼေႃႈ ႁဝ်းဝႃႈၼႃႇ။ ၵမ်းၼႆႉ ၵႃႈၼမ်ႉမၼ်းၶႃႈ ၵႃႈၼမ်ႉမၼ်းၼေႃႈ ၵႃႈၼမ်ႉမၼ်းၼႆႉ ပေႃးပဵၼ်လူတ်ႉၶိူင်ႈၼႆႉ 400 ၸိူင်ႉၼႆၼေႃႈ 400 500 ၵေႃႈတေပေႃးယူႇၼႆၶႃႈ။ ၵူၺ်းၵႃႈဝႃႈ ၵေႃႉၼိုင်ႈလႄႈၵေႃႉၼိုင်ႈၵေႃႈ ဢမ်ႇမိူၼ်ၵၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ မၢင်ၸိူဝ်းၼႆႉ လႆႈၵႂႃႇၵႆ လူတ်ႉၶိူင်ႈၵိၼ်ၼမ်ႉမၼ်းၼႆၵေႃႈ ၵႃႈၼမ်ႉမၼ်းၵေႃႈ တေၸၢင်ႈသဵင်ႈၼမ်လိူဝ်သေၼႆႉ ႁဵတ်းၼၼ်ၶႃႈၼႃႇၼေႃႈ။ ဢၼ်ၼႆႉတႄႉၵေႃႈ ဢမ်ႇၼမ်ဢမ်ႇဢေႇ ၶဝ်တႅမ်ႈဝႆႉ ၽတ်းၽဵင်ႇၼႆၵေႃႈ 400 ၼႆၶႃႈဢေႃႈ။ ၵမ်းၼႆႉ ၵႃႈၸႂ်ႉၸၢႆႇ ဢၼ်ၼႆႉ ၶဝ်တႅမ်ႈဝႃႈ ၵႃႈသၵ်ႉၶူဝ်းယွတ်ႇလဵၼ်ၶႃႈၼႃႇ ၶိူင်ႈသၵ်ႉၶူဝ်းၼႆႉ 40 ဝၢတ်ႇတေႃႇဝူင်ႈၼႆၶႃႈ။ မိူၼ်ၼင်ႇမၢင်တီႈၼႆႉ မၼ်းမီးတီႈယၢင်ႈၶူဝ်းဢႃႇ သင်ဝႃႈၸိူင်ႉၼႆၶႃႈၼေႃႈ တွၼ်ႈတႃႇၵူၼ်းယူႇတီႈၼႂ်းဝဵင်းၶဝ် ၵေႃႈလႆႈၵႂႃႇသၵ်ႉတီႈၶိူင်ႈႁဵတ်းၼႆၼၼ်ႉၼႃႇၼေႃႈ ၵေႃႈ 160 တေႃႇလိူၼ်ၼႆၶႃႈဝႃႈ။ ဢၼ်ၼႆႉပဵၼ်ၵႃႈၸႂ်ႉၸၢႆႇ ဢၼ်လမ်ႇလွင်ႈ ဢမ်ႇမီးဢမ်ႇပဵၼ်ၵူၺ်းၶႃႈၼႃႇ။ မိူၼ်ၼင်ႇမၢင်ၵေႃႉၶႃႈၼေႃႈ ပေႃးဝႃႈပဵၼ်ၼၢင်းယိင်းၼႆ မၼ်းၵေႃႈတေမီးမႃးထႅင်ႈ ၵႃႈမူၼ်ႈၵႃႈၽွင် ႁႄႉထႅင်ႈဢႃႈလူးၼႃႇ ၵႃႈမူၼ်ႈၵႃႈၽွင်။ မၢင်ၸိူဝ်းၵေႃႈ လႆႈၸႂ်သိုဝ်ႉၶူဝ်းၶႃႈၼေႃႈ ၵႃႈသိူဝ်ႈၵႃႈၶူဝ်းဝႃႈ ႁဵတ်းၸိူင်ႉၼႆ မၼ်းၵေႃႈသမ်ႉတေၸၢင်ႈမီးမႃးထႅင်ႈ။ မိူၼ်ၼင်ႇၽူႈၸၢႆးၶဝ်မၢင်ၵေႃႉၶႃႈၼေႃႈ ၵေႃႈဢႅဝ်ႇၵၢင်ၶမ်ႈၵၢင်ၶိုၼ်းဝႃႈ ႁႅဝ်လႄႈၵိၼ်လဝ်ႈၵိၼ်ပီႇယႃႇၼႆႁဵတ်းၼႆ ပေႃးဝႃႈမႃးၼပ်ႉသွၼ်ႇၵႃႈၸိူဝ်းၼႆႉပႃးၼႆၵေႃႈ ၼိုင်ႈလိူၼ်ၼႆႉ မၼ်းဢမ်ႇၶႂ်ႈပေႃးယဝ်ႉၶႃႈၼႃႇ။ ဢၼ်ၼႆႉ ၵႃႈၸႂ်ႉၸၢႆႇႁူမ်ႈတင်းသဵင်ႈ တီႈဢၼ်လၢတ်ႈမႃးၼႆႉ ဢၼ်လမ်ႇလွင်ႈလမ်ႇလွင်ႈမၼ်းၵူၺ်းၶႃႈၼေႃႈ။ ၽတ်းၽဵင်ႇၼႆႉ ၼိုင်ႈလိူၼ်ၼႆႉ မၼ်းၵေႃႈတေသဵင်ႈၵႂႃႇယူႇ 12,710 ဝၢတ်ႇ တေႃႇထိုင် 13,000 ပၢႆၼႆၶႃႈၼေႃႈ။ ငိုၼ်းၵေႃႈတေလိူဝ်ယူႇ 1,000 ပၢႆ ထိုင် 2,000 ပၢႆ မွၵ်ႈၵႃႈၼၼ်ႉၵူၺ်းၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်ၵႃႈၸႂ်ႉၸၢႆႇ ဢၼ်ပိူၼ်ႈတႅမ်ႈဢွၵ်ႇမႃးၼႄၼႆၶႃႈၼႃႇ။ ၵမ်းၼႆႉ ပေႃးဝႃႈပဵၼ်ပီႈၼွင်ႉႁႅင်းၵၢၼ်ယၢၼ်မိူင်းၼႆၶႃႈလူး ၼေႃႈ မၼ်းၵေႃႈသမ်ႉတေမီးၵႃႈဝတ်းၵႃႈဝႂ်ထႅင်ႈ။ တူဝ်ယၢင်ႇမၼ်း ပေႃးဝႃႈပီႈၼွင်ႉႁဝ်းၶႃႈ ၵဵပ်းလႆႈ 1 လိူၼ်လႆႈ 2,000 ၶႃႈၼေႃႈ၊ ပေႃး 10 လိူၼ်ၵေႃႈ 20,000၊ ပေႃး 1 ပီမႃးၵေႃႈ သမ်ႉလူဝ်ႇတေႃႇၵႃႈဝတ်းၵႃႈဝႂ် ႁဵတ်းၼႆယူႇထႅင်ႈယဝ်ႉ ႁဵတ်းၼႆၼၼ်ႉၼႃႇၼႃႇ။ ၵွပ်ႈၼၼ်လႄႈ ငိုၼ်းၼႆႉတႄႉၵေႃႈ တႃႇမၼ်းတေလိူဝ်ၶႃႈၼေႃႈ၊ တႃႇမၼ်းတေလိူဝ် တႃႇမၼ်းတေၵဵပ်းလႆႈတႄႉၵေႃႈ မၼ်းၵေႃႈဢမ်ႇငၢႆႈၼၼ်ႉၶႃႈၼႃႇ။ ပီႈၼွင်ႉၶႃႈ မၢင်ၸိူဝ်းမီးၵႂၢမ်းထၢမ်ဝႃႈ ႁဵတ်းႁိုဝ်လႄႈ ႁဝ်းႁၼ်ၼေႃႈ ၵူၼ်းဝၢၼ်ႈႁဝ်း ဢူၺ်းၵေႃႉဢူၺ်းသေႇႁဝ်းၼႆႉ ပိူၼ်ႈၵႂႃႇႁဵတ်းၵၢၼ်တီႈမိူင်းထႆးၼႆႉ ပိူၼ်ႈၵဵပ်းငိုၼ်းလႆႈၼႃႇလူး ပိူၼ်ႈမီးငိုၼ်းဝႃႈမီးငိုၼ်းဢႃႈ ၼႆၸိူင်ႉၼႆၼႃႇ။ ဢၼ်ၼႆႉၵေႃႈ ၶႃႈၶႂ်ႈယွၼ်းလၢတ်ႈဝႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶႃႈ မၢင်ၵေႃႉၼႆႉၶႃႈၼႃႇ ႁဵတ်းၵၢၼ်ၼႆႉ ဢမ်ႇမီးမိူဝ်ႈလိုဝ်ႈမိူဝ်ႈသဝ်းမၼ်းၶႃႈ ဢမ်ႇမီးမိူဝ်ႈလိုဝ်ႈမိူဝ်ႈသဝ်းမၼ်း ဢၼ်ၶဝ်ႁွင်ႉဝႃႈ ႁဵတ်းၵၢၼ်သွင်တေႃႇ ၵၢင်ဝၼ်းၵေႃႈႁဵတ်း ၵၢင်ၶမ်ႈၵေႃႈႁဵတ်း ႁဵတ်းၼႆ တုၵ်ႉၶပဵၼ်ၸႂ်ဢဝ်ၶႃႈၼႃႇ။ ႁဵတ်းလႄႈ မၢင်ၵေႃႉၼႆႉ ၶဝ်ၵေႃႈၵႂႃႇပႅင်းၸႂ်ႉပႅင်းၸၢႆႇ တီႈၵႃႈႁွင်ႈၵႃႈႁေႃၼႆ ၵႂႃႇၶၢတ်ႈႁွင်ႈလဵၵ်ႉလဵၵ်ႉဢွၼ်ႇယူႇၶႃႈၼႃႇ တေႃႈတႄႉမီးတီႈၼွၼ်းၵႄႈၼႃႇ ပၢႆတိၼ်ၵေႃႈပဵၼ်တီႈႁဵတ်းၶဝ်ႈႁဵတ်းၽၵ်းယဝ်ႉ သင်သင်ႁဵတ်းၸိူင်ႉၼႆၶႃႈၼႆႉၼႃႇ ပေႃးဝႃႈၸၢတ်ႈပၢၼ်ၼႆႉၼေႃႈ။ ယဝ်ႉၵေႃႈ မၢင်ၸိူဝ်းၵေႃႈ ပႅင်းၵိၼ်ပႅင်းၸၢႆႇၶႃႈ ၵိၼ်ၼမ်ႉၽိတ်ႉၶႆႇတူမ်ႈၶႆႇၶူဝ်ႈၸိူင်ႉၼႆ ၶဝ်ႈသွႆးဢေႃႇတေႃႇႁဵတ်းၼႆ ပႅင်းၵိၼ်ပႅင်းၸၢႆႇႁႅင်းၼႃႇ ႁႅင်းႁႅင်းလႄႈ ၸင်ႇၵဵပ်းငိုၼ်းလႆႈၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ ၵႃႈၸႂ်ႉၸၢႆႇတီႈၼႂ်းမိူင်းထႆးဝႃႈၼႆၶႃႈဢေႃႈ။ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈဢိတ်းၼိုင်ႈၶႃႈၼေႃႈ။ ပီႈၼွင်ႉၶႃႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ ၸႂ်ႈယဝ်ႉၶႃႈ ၶိုၼ်ႈၵူႈမဵဝ်းၶႃႈၼေႃႈ တၢင်းၵိၼ်တၢင်းယမ်ႉၶိုၼ်ႈၵူႈမဵဝ်းၶႃႈ။ မႃးထႅင်ႈၵေႃႉၼိုင်ႈၶႃႈၼေႃႈ ပီႈၸၢႆးၸၢႆးတႅမ်ႈမႃးဝႃႈ ယူႇတီႈမိူင်းၵွၵ်ႇသေ ႁပ်ႉထွမ်ႇယူႇၶႃႈ။ ပၢၼ်ပဵၼ်ၵူၼ်းၼိုင်ႈၸူဝ်ႈၼိုင်ႈၸၢတ်ႈၼႆႉ ယၢပ်ႇတႄႉယဝ်ႉ တႃႇႁႃလဵင်ႉတွင်ႉၵေႃႈ ယၢပ်ႇတႄႉတႄႉ တေႁဵတ်းႁိုဝ်ၶႃႈၼေႃႈ ပီႈၸၢႆးမွၵ်ႇႁွမ်ၶႃႈ တႃႇတေသိုပ်ႇၵႂႃႇမိူဝ်းၼႃႈၼႆႉၼႆၼေႃႈ တေလႆႈႁဵတ်းႁိုဝ်ၼႆ ၸွႆႈလၢတ်ႈပၼ်ၽွင်ႈၶႃႈ ၵႂၢင်ႈတႄႉတႄႉၶႃႈဢေႃႈ တႃႇတေႁႃလဵင်ႉတွင်ႉတၢင်းၼႃႈၼႆႉၼႆၶႃႈ။ ဢေႃႈၶႃႈ တေၶတ်းၸႂ်မႃးလၢတ်ႈၼႄပၼ်ၶႃႈၼႃႇ ၵေႃႈယိၼ်းၸူမ်းၶႃႈၼႃႇ တီႈတႅမ်ႈမႃး ပီႈၼွင်ႉၶႃႈ ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈမႃးလႆႈၶႃႈၼႃႇ။ မိူင်းတႆးၵေႃႈၶိုၼ်ႈယဝ်ႉ မိူင်းတႆးၵေႃႈၶိုၼ်ႈၼေႃႈ မိူင်းႁဝ်းၼႆႉတႄႉ ၶႅၼ်းလူဝ်ႇဝႃႈႁိုဝ်ဝႃႈ ၸိူင်ႉၼင်ႇဝႃႈၼၼ်ႉၶႃႈၼႃႇ ဢၼ်မိူဝ်ႈလဵဝ်ၼႆႉ တူဝ်တင်းလူၵ်ႈလုမ်ႈၾႃႉၶႃႈၼေႃႈ ႁူပ်ႉထူပ်းပၼ်ႁႃ ၶူဝ်ႇဝိတ်ႉ 19 ႁေ ၶွင်ၵိၼ်ၶွင်ယမ်ႉၵေႃႈၶိုၼ်ႈႁေ ၶွင်ၵိၼ်ၶွင်ယမ်ႉၵေႃႈၶိုၼ်ႈႁေၼႆႉ မၼ်းလႆႈႁပ်ႉၽွၼ်းတုမ်ႉယွၼ်ႈ ႁဵတ်းၸိူင်ႉၼႆၶႃႈၼႃႇ။ မိူဝ်ႈလဵဝ်ၼႆႉ ၵူၼ်းဢၼ်တီႈႁဵတ်းၵၢၼ်ႁဵတ်းငၢၼ်းၶႃႈၼႃႇ ပီႈၼွင်ႉၶႃႈ ႁဵတ်းၵၢၼ်ႁဵတ်းငၢၼ်း ၵႃႉၵႃႉၶၢႆၶၢႆ ၸိူင်ႉၼၼ် လႆႈႁပ်ႉၽွၼ်းတုမ်ႉယွၼ်ႈမူတ်း ၵေႃႈတေၶႆႈၼႄဢိတ်းၶႃႈၼႃႇ လႆႈႁပ်ႉၽွၼ်းတုမ်ႉယွၼ်ႈၸိူင်ႉႁိုဝ်ၼႆ မိူၼ်ၼင်ႇၵူၼ်းၶၢႆမူၶႃႈၼေႃႈ ၵူၼ်းၶၢႆမူမၢင်ၸဝ်ႈၼႆႉ ၶဝ်ဝႃႈ ၵူၼ်းသိုဝ်ႉမၼ်းႁၢႆၼႆဝႃႈ ႁၢႆၵႂႃႇပဵၼ် 60% ၼႃႇ ပီႈၼွင်ႉၶႃႈ။ မိူၼ်ၸိူင်ႉတူဝ်ယၢင်ႇမၼ်း ၵူႈပွၵ်ႈၵူႈပွၵ်ႈၼႆႉ ပေႃးဝႃႈႁဝ်းၶၢႆမူၼႆႉ ဢမ်ႇၸႂ်ႈဢႃႈ မီးၵူၼ်းမႃးသိုဝ်ႉမူႁဝ်း 100 ၵေႃႉ မိူဝ်ႈလဵဝ်ၼႆႉ ၵိုတ်း 40 ၵေႃႉၵူၺ်းဢႃႈ ႁၢႆၵႂႃႇ 60 ၵေႃႉ ၼႆႉပဵၼ်ဝႆႉႁဵတ်းၼႆဝႃႈ ငဝ်းလၢႆးမၼ်းၼႆႉ။ ႁဵတ်းလႄႈ ဢၼ်ပဵၼ်ၵူၼ်းၶၢႆမူပိင်ႈမူယၢင်ႈ ၸွမ်းတႃႈၸွမ်းတၢင်း ၸိူဝ်းၼႆႉ မၼ်းတေမီးဢမ်ႇၸႂ်ႈဢႃႈ မၢင်ၸဝ်ႈၵေႃႈ ဢၼ်ၵိုတ်းၵႂႃႇၵေႃႈမီး ႁဵတ်းၼႆၶႃႈဝႃႈၼႃႇ ဢၼ်ၵိုတ်းၵေႃႈ ၶိုၼ်ႈၵႃႈမၼ်းၵေႃႈမီး ဢမ်ႇၶိုၼ်ႈၵႃႈမၼ်းၵေႃႈ ယွမ်းတင်းၼမ်တင်းဢေႇမၼ်းလူင်း ပဵၼ်ဝႆႉႁဵတ်းၼႆၶႃႈဢေႃႈ။ ငဝ်းလၢႆးမၼ်းပဵၼ်ဝႆႉႁဵတ်းၼႆ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈထၢမ်ဝႃႈ မၼ်းတုမ်ႉယွၼ်ႈႁႃႉ မၼ်းတုမ်ႉယွၼ်ႈၶႃႈ။ ႁဵတ်းသင်လႄႈဝႃႈၼၼ်ၼႆ မိူဝ်ႈဢွၼ်တၢင်းၼႆႉၼႃႇ ၵူၼ်းတီႈဢၼ်ၶၢႆတၢင်းၵိၼ်တၢင်းယမ်ႉ ၶၢႆမူပိင်ႈၼႆႉၼေႃႈ ပိူၼ်ႈႁွင်ႉဝႃႈ ၶဝ်ႈၼဵဝ်မူပိင်ႈဝႃႈသင်ဝႃႈၸိူဝ်းၼႆႉ ၸွမ်းတႃႈၸွမ်းတၢင်းၼႆႉ မၼ်းၶၢႆလီၼႃႇလူး။ ဢမ်ႇၸႂ်ႈႁႃႉ ပဵၼ်ၵၢၼ်ပဵၼ်ငၢၼ်းၶႃႈလူးၼေႃႈ ၼိုင်ႈဝၼ်းၼႆႉၵေႃႈ လႆႈငိုၼ်းလူင်ပဵၼ်ၵႃႈႁိုဝ်ႁဵတ်းၼႆၼၼ်ႉၼႃႇ။ မၼ်းၵေႃႈပဵၼ်ၵၢၼ်ပဵၼ်ငၢၼ်း ပဵၼ်ၼႃႈၵၢၼ်ဢၼ်ၼိုင်ႈႁဵတ်းၼႆဢေႃႈ။ ၵူၺ်းဢႃႈ မိူဝ်ႈလဵဝ်ၼႆႉ မၼ်းၵေႃႈလႆႈႁပ်ႉၽွၼ်းတုမ်ႉယွၼ်ႈ ၵူၼ်းသိုဝ်ႉမၼ်းမီး ၾၢႆႇၼိုင်ႈၵေႃႈ ၸိူဝ်းမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၵေႃႈၽႄႈႁေ ၵူၼ်းၼႆႉမၼ်းဢမ်ႇဢွၵ်ႇႁိူၼ်းၶႃႈၼႃႇ ၵူၼ်းၼႆႉမၼ်းဢမ်ႇဢွၵ်ႇႁိူၼ်း။ ပေႃးဝႃႈပဵၼ်ၵူၼ်းတီႈႁဵတ်းၵၢၼ်လုမ်းၵၢၼ်ၸႂ်ၵၢၼ်ႁၢင်ႈၸိူဝ်းၼႆႉၼႆ ပိူၼ်ႈၵေႃႈယူႇႁိူၼ်းသေႁဵတ်းၵၢၼ် ပေႃးယူႇႁိူၼ်းသေႁဵတ်းၵၢၼ်ၼႆ ႁႂ်ႈပိူၼ်ႈႁၢင်ႈၶိူင်ႈ ႁႂ်ႈသႂ်ႇသိူဝ်ႈသႂ်ႇၶူဝ်းသႂ်ႇႁၢင်ႈႁေၵေႃႈ တင်ႈၸႂ်တင်ႈၶေႃးဢွၵ်ႇၵႂႃႇသိုဝ်ႉတၢင်းၵိၼ်ၵူၺ်းၼႆ မၼ်းၵေႃႈဢမ်ႇပေႃးမီးၼၼ်ႉၶႃႈၼႃႇၼေႃႈ။ မၢင်ၸိူဝ်းၵေႃႈ ပေႃးဝၼ်းသဝ်ဝၼ်းတိတ်ႉၵေႃႈ ၵႂႃႇသိုဝ်ႉၽၵ်း ၵႂႃႇသိုဝ်ႉၼိူဝ်ႉသိုဝ်ႉႁၢင်ႈၸိူဝ်းၼႆႉမႃးဝႆႉႁေၵေႃႈ ဝၼ်းၸၼ်ထိုင်သုၵ်းၵေႃႈ ယူႇတီႈႁိူၼ်းႁေ ႁဵတ်းၵိၼ်ႁင်းၵူၺ်း ႁဵတ်းၵိၼ်ၶဝ်ႈၽၵ်းႁင်းၵူၺ်းၼႆ မၼ်းပဵၼ်ႁဵတ်းၼႆၼၼ်ႉၼႃႇၼေႃႈ ပဵၼ်ဝႆႉႁဵတ်းၸိူင်ႉၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၶၢႆယူႇၸွမ်းတၢင်းၸွမ်းႁၢင်ႈၸိူဝ်းၼႆႉ ပေႃးဢမ်ႇၸႂ်ႈၸဝ်ႈဢၼ်တီႈၸိုဝ်ႈသဵင်ယႂ်ႇယႂ်ႇ ႁေၵေႃႈ ဝၢၼ်တႄႉတႄႉၼႆတႄႉၵေႃႈ မၼ်းၵေႃႈလႆႈႁပ်ႉၽွၼ်းတုမ်ႉယွၼ်ႈႁဵတ်းၼႆၼၼ်ႉၶႃႈၼႃႇၼေႃႈ။ မႃးထႅင်ႈၶႃႈၼေႃႈ မိူင်းႁူမ်ႈတုမ် ၶၼ်ၶူဝ်းၵိၼ်ယမ်ႉၶိုၼ်ႈၼႃႇ ႁႃႉ မိူင်းႁူမ်ႈတုမ်ႁဝ်းၵေႃႈ ဢမ်ႇလူဝ်ႇဝႃႈႁိုဝ်ၶႃႈၼေႃႈ ၶိုၼ်ႈၵူႈမဵဝ်းၼႆၶႃႈၼႃႇ။ ပေႃးဝႃႈၸၢတ်ႈပၢၼ်ၵူၼ်းႁဝ်းၶႃႈ မိူဝ်ႈလဵဝ်ၼႆႉ မၼ်းၵေႃႈယၢပ်ႇၵိၼ်းမႃးတိၵ်းတိၵ်းၶႃႈၼေႃႈ။ မႂ်ႇသုင်ၶႃႈ ၸၢႆးမွၵ်ႇႁွမ်ၶႃႈ ထွမ်ႇယူႇတီႈမႄႈဝၢင်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ယူႇတီႈမိူင်းၵွၵ်ႇ ၵုင်းထဵပ်ႈသေ ထွမ်ႇယူႇၵူႈဝၼ်းၶႃႈ။ ဢေႃႈၶႃႈ ၸႂ်ႈယဝ်ႉၼႆၶႃႈၼေႃႈ။ ၵေႃႈတွင်ႈတၵ်ႉမႃးလႆႈၶႃႈၼႃႇ ပၼ်တၢင်းႁၼ်ထိုင်မႃးလႆႈၶႃႈ။ ငဝ်းလၢႆးတီႈဢၼ်ပီႈၼွင်ႉၶႃႈယူႇၼၼ်ႉ ပဵၼ်ဝႆႉၸိူင်ႉႁိုဝ်ၼႆၶႃႈၼေႃႈ။ ၵေႃႈမိူဝ်ႈလဵဝ်ၼႆႉ ၸွမ်းၼင်ႇဢၼ်ပီႈၸၢႆးၸၢႆးႁဝ်းၶႃႈထၢမ်မႃးၶႃႈၼေႃႈ တႃႇတေယူႇၵႂႃႇမိူဝ်းၼႃႈၼႆႉ ႁဝ်းၶႃႈတေလႆႈႁဵတ်းၸိူင်ႉႁိုဝ်ၼႆ မိူဝ်ႈလဵဝ်ၼႆႉမၼ်းၵေႃႈ ယူႇယၢပ်ႇၵိၼ်းၸႂ်ၼႃႇယဝ်ႉ ၵၢၼ်ႁႃၵိၼ်လဵင်ႉတွင်ႉၼႆႉ ႁဵတ်းၼႆၼႃႇ။ ၵေႃႈၶႂ်ႈယွၼ်းလၢတ်ႈဝႃႈ မိူဝ်ႈလဵဝ်ၼႆႉၶႃႈၼေႃႈ ဢၼ်ပိူၼ်ႈႁဵတ်းၵၢၼ်လွင်ႈပၢႆးမၢၵ်ႈမီးၸိူဝ်းၼႆႉ ပိူၼ်ႈတူင်ႉၼိုင်လွင်ႈပၢႆးမၢၵ်ႈမီး ဝႃႈသင်ဝႃႈ ႁဵတ်းၸိူင်ႉၼႆၼႆႉၼႃႇ ပိူၼ်ႈၵေႃႈဢွၵ်ႇမႃးပၼ်ၾၢင်ႉၼၼ်ႉၶႃႈၼႃႇၼေႃႈ ဝႃႈ ၼႂ်းပီ 2022 ၼႆႉၼႆ ၼိုင်ႈၼႆႉ ႁဝ်းၶႃႈႁႂ်ႈၶတ်းၸႂ်ၵဵပ်းငိုၼ်းၼႆၶႃႈဝႃႈ။ ပေႃးဝႃႈႁဝ်းၶႃႈမီးငိုၼ်းၶဝ်ႈယူႇၼၼ်ႉၶႃႈၼႃႇၼေႃႈ ႁဝ်းၶႃႈမီးငိုၼ်းၶဝ်ႈယူႇၸိူင်ႉၼႆၼႆႉ ႁႂ်ႈႁဝ်းၶႃႈၶတ်းၸႂ်ၵဵပ်းငိုၼ်း ယႃႇပေၽုင်ႈၵႂႃႇလူင်းတိုၼ်းလၢင်းဢီႈသင်ၼႆၶႃႈ။ ၵွပ်ႈပိူဝ်ႈဝႃႈ ပေႃးဝႃႈႁဝ်းၶႃႈၵႂႃႇလူင်းတိုၼ်းၼႆ မၼ်းတေပဵၼ်ၼႆ ႁဝ်းဢမ်ႇႁူႉၼၼ်ႉၶႃႈၼႃႇ။ တူဝ်ယၢင်ႇပိူင်တႅၵ်ႈမၼ်း ႁဝ်းၵႂႃႇလူင်းတိုၼ်းၽုၺ်ႇသႅင်ႇၼႆႉ ဢမ်ႇၸႂ်ႈ ဢလူဝ်ႇဝႆႉ ၽုၺ်ႇသႅင်ႇၼႆႉ ၵႃႈဢၼ်ၼၼ်ႉဢၼ်ၼႆႉၼႆ သဵင်ႈငိုၼ်းၼမ်ၼႃႇၼၼ်ႉၼႃႇၼေႃႈ ဢၼ်ႁူဝ်သႅၼ် ႁူဝ်မိုၼ်ႇမၼ်း ႁဵတ်းၸိူင်ႉၼႆ။ ၵမ်းၼႆႉ ပေႃးဝႃႈမၼ်းဢမ်ႇပဵၼ်ၵၢၼ်ယဝ်ႉၼႆ မၼ်းၵေႃႈသုမ်း တႃႇတေလႆႈငိုၼ်းၶဝ်ႈမႃးၵေႃႈ မၼ်းၵေႃႈဢေႇ ႁဵတ်းၼႆၶႃႈ။ ဢၼ်ၾၢႆႇပၢႆးမၢၵ်ႈမီးၶဝ်ပၼ်ၾၢင်ႉတႄႉၵေႃႈ ပေႃးပဵၼ်လႆႈတႄႉၵေႃႈ ပႂ်ႉတူၺ်းငဝ်းလၢႆးမၼ်းၵွၼ်ႇ ႁဵတ်းၼႆၼႃႇ ပႂ်ႉတူၺ်းငဝ်းလၢႆးမၼ်းၵွၼ်ႇဝႃႈ မၼ်းတေပဵၼ်ၸိူင်ႉႁိုဝ်။ ယဝ်ႉၵေႃႈ ၶူဝ်ႇဝိတ်ႉၼႆႉ မၼ်းၵေႃႈ ဢမ်ႇပႆႇႁၢႆတႄႉတႄႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၶဝ်တႄႉၵေႃႈလၢတ်ႈႁဵတ်းၸိူင်ႉၼႆ။ ၵမ်းၼႆႉထႅင်ႈၶေႃႈၼိုင်ႈတႄႉ ၶဝ်ၵေႃႈပၼ်ၾၢင်ႉဝႃႈ ယႃႇပေဝႆႉမဝ်မၢင်ၼၼ်ႉၶႃႈၼႃႇၼေႃႈ ယႃႇပေဝႆႉမဝ်မၢင် ၵူၼ်းတီႈဢၼ်မီးၵၢၼ်ငၢၼ်းႁဵတ်းယူႇၼၼ်ႉၶႃႈၼႃႇ ၵူၼ်းတီႈမီးၵၢၼ်မီးငၢၼ်းႁဵတ်းၼၼ်ႉ ပႄႉသမ်ႉဝႃႈ ငိုၼ်းလိူၼ်ပီႈၼွင်ႉႁဝ်းဢမ်ႇၶိုၼ်ႈၵေႃႈယဝ်ႉၶႃႈၼႃႇ ငိုၼ်းလိူၼ်တေလူတ်းယွမ်းဢိတ်းဢိတ်းၵေႃႈယဝ်ႉ ႁႂ်ႈႁဝ်းၶႃႈယိူၼ်ႉၵၼ်ႁဵဝ်ႇၵေႃႈ ႁဵတ်းၵၢၼ်ၵႂႃႇၵွၼ်ႇ ယႃႇပေၽုင်ႈဢွၵ်ႇၵၢၼ်ၼႆၶႃႈဝႃႈ။ ၵွပ်ႈပိူဝ်ႈဝႃႈ ပေႃးဝႃႈႁဝ်းၶႃႈဢွၵ်ႇၵၢၼ်ဢွၵ်ႇငၢၼ်းယဝ်ႉၼႆ မၼ်းၵေႃႈတေႁဵတ်းႁႂ်ႈႁဝ်းၶႃႈၼၼ်ႉ ႁႃၵၢၼ်ႁႃငၢၼ်းယၢပ်ႇၼေႃႈ။ ပေႃးဝႃႈႁဝ်းၶႃႈမီးငိုၼ်းၶဝ်ႈဢိတ်းဢိတ်းဢွတ်းဢွတ်းတႄႉၵေႃႈ ၶႅၼ်းလီလိူဝ်သေႁဝ်းဢမ်ႇမီးငိုၼ်းၶဝ်ႈသေဢိတ်းၼႆဝႃႈၼႃႇ။ မိူဝ်ႈလဵဝ်ၼႆႉ ႁႂ်ႈႁဝ်းၶႃႈယႃႇဝႆႉမဝ်မၢင်ၼိူဝ်ၼႃႈၵၢၼ်ႁဝ်းၼႆ ၶဝ်တႄႉၵေႃႈပၼ်ၾၢင်ႉႁဵတ်းၸိူင်ႉၼႆဢေႃႈ။ မႃးဢၢၼ်ႇတၢင်းႁၼ်ထိုင်ထႅင်ႈၶႃႈၼေႃႈ။ မႅၼ်ႈယဝ်ႉၶႃႈ။ ဢေႃႈၶႃႈ ပီႈၸၢႆးဢေႃႈ ၸႂ်ႁဝ်းတႄႉမႃးဝႃႈ ဢၼ်ပေႃးသေ ဢမ်ႇၵႃႈၼၼ်ႉ ဢမ်ႇမီးသင်ၶႃႈၼေႃႈ။ တေႃႈဢမ်ႇလိူဝ်သေ ၸၢတ်ႈပၢင်ယႂ်ႇၼႆၶႃႈၼႆႉ ယင်းတိုၵ်ႉယူႇ ယင်းတိုၵ်ႉယူႇ ယူႇၵျွၵ်ႉ ယူႇႁင်းၶဝ်လူးၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ လမ်းပုၼ်း သဵင်ႁပ်ႉထွမ်ႇယူႇၼႆၶႃႈၼေႃႈ ရယွင်းထွမ်ႇယူႇၼႆၶႃႈ။ ဢေႃႈၶႃႈ ပဵၼ်ဝႆႉႁဵတ်းၼႆၶႃႈၼေႃႈ။ မိူဝ်ႈလဵဝ်ၼႆႉတႄႉၵေႃႈ မၼ်းၵေႃႈၶိုၼ်ႈၵူႈမဵဝ်း ပဵၼ်ဝႆႉႁဵတ်းၸိူင်ႉၼႆၶႃႈဢေႃႈ။ ၵၢၼ်ငၢၼ်းဢၼ်ဝႃႈၼႆႉ မိူဝ်ႈလဵဝ်ၼႆႉ မၼ်းပဵၼ်ဝႆႉႁဵတ်းၼႆၶႃႈၼႃႇ။ ၵူၼ်းတီႈဢၼ်မီးၵၢၼ်ၵေႃႈမီးဢႃႈ ၵၢၼ်ၼႆႉၼမ်ၼႃႇ ဢူၺ်း ႁဵတ်းပေႃးဢမ်ႇယဝ်ႉ ဢမ်ႇတၼ်းယဝ်ႉ ဢမ်ႇဝႃႈၼႃႇ။ မၢင်ၸိူဝ်းၵေႃႈ မီးၵၢၼ်ႁဵတ်း မီးႁဵတ်းၵေႃႈ တိုၼ်းဝႃႈမီးၼၼ်ႉၼႃႇၶႃႈၼႃႇ။ ဢေႃႈ ၵွပ်ႈပိူဝ်ႈၼၼ်လႄႈ ၵူၼ်းတီႈဢၼ်မီးၵၢၼ်ၵေႃႈ ပွင်ႇဝႃႈ ပီႈၼွင်ႉႁဝ်းၶႃႈ ၵၢမ်ႇလီႁေ ၶတ်းၸႂ်ၵွတ်ႇၵၢၼ်တူဝ်ၸဝ်ႈၵဝ်ႇဝႆႉ ၶတ်းၸႂ်ႁဵတ်းၵၢၼ်ႁဵတ်းငၢၼ်း ၼႆၶႃႈဝႃႈၼႃႇ။ ယႃႇပေ မၢင်ပွၵ်ႈၼႆႉ မၼ်းတေမီး ဢမ်ႇၸႂ်ႈ ႁဝ်းၶႃႈတေမီးပၼ်ႁႃတင်း ၵူၼ်းတီႈႁဵတ်းၵၢၼ် မီးပၼ်ႁႃဢၼ်ၼႆႉ မီးပၼ်ႁႃမဵဝ်းၼႆႉမဵဝ်းၼႆႉၼႆ ၶႂ်ႈဢွၵ်ႇၵၢၼ်ၼေႃႈ ၶႂ်ႈႁဵတ်းၵၢၼ်ယဝ်ႉ ႁဵတ်းၼႆ ဢမ်ႇၸႂ်ႈၶႃႈ။ ဢၼ်ၶႂ်ႈလၢတ်ႈတႄႉၵေႃႈဝႃႈ မိူဝ်ႈလဵဝ်ၼႆႉတႄႉၵေႃႈ ပဵၼ်သမ်ႉဝႃႈ တေႁူပ်ႉထူပ်းတၢင်းယၢပ်ႇၽိုတ်ႇ ၸိူင်ႉႁိုဝ်ၼႆၵေႃႈ ႁႂ်ႈယိူၼ်ႉဝႆႉၵွၼ်ႇ ၼႆၶႃႈဝႃႈၼႃႇ။ ယိူၼ်ႉၵၼ်ဝႆႉၵွၼ်ႇ ဝႃႈၸိူင်ႉၼႆၶႃႈဢေႃႈ။ ၶႃႈ ဢၼ်ၼႆႉၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉႁဝ်းၼႆၶႃႈၼႃႇ။ ၽူႈထွမ်ႇလၢႆးၵၢၼ်ႁဝ်းၶႃႈ မိူဝ်ႈလဵဝ်မီးယူႇ 359 ၵေႃႉ။ ၵူၼ်းတီႈဢၼ်မီးၵၢၼ်မီးငၢၼ်းႁဵတ်းယူႇၼၼ်ႉ ၸွႆႈတဵၵ်းပၼ်မႃးၼိုင်ႈၶႃႈၼႃႇ။ ၵူၼ်းတီႈဢမ်ႇမီးၵၢၼ်ငၢၼ်းႁဵတ်းၼႆၵေႃႈ ၸွႆႈတဵၵ်းပၼ်မႃး 0 ၸီးရူဝ်းၶႃႈၼေႃႈ။ ဢၼ်ၼႆႉတႄႉၵေႃႈ ႁဝ်းၶႃႈမႃးလႅၵ်ႈလၢႆႈၵၼ်ၼၼ်ႉၶႃႈၼႃႇၼေႃႈ။ လႅၵ်ႈလၢႆႈၵၼ်ဝႃႈ ငဝ်းလၢႆးပီႈၼွင်ႉႁဝ်းၶႃႈၼၼ်ႉ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ယူႇ ဝႃႈၼႆၶႃႈဢေႃႈ။ သေယဝ်ႉလႄႈ ဢၼ်ၶႂ်ႈမွၵ်ႇလၢတ်ႈ ယဝ်ႉၵေႃႈ ၾၢင်ႉထိုင်ပီႈၼွင်ႉၶႃႈထႅင်ႈ ၼႂ်းတွၼ်ႈၼိုင်ႈၼႆႉၶႃႈၼႃႇ။ တွၼ်ႈတႃႇပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶႃႈ ဢၼ်ႁွတ်ႈဝႆႉယူႇတီႈဝၢၼ်ႈပိူၼ်ႈမိူင်းပိူၼ်ႈၶႃႈ။ မိူဝ်ႈလဵဝ်ၼႆႉတႄႉၵေႃႈ ႁဝ်းၶႃႈႁူႉယဝ်ႉဝႃႈ ငဝ်းလၢႆးၵၢၼ်ႁႃၵိၼ်လဵင်ႉတွင်ႉမၼ်းယၢပ်ႇ ၶွင်ၵိၼ်ၶွင်ယမ်ႉၵေႃႈ သမ်ႇသႅၼ်းပိူင် ၶိုၼ်ႈၵူႈမဵဝ်းၼႃႇ။ ၵမ်းၼႆႉ ၼႂ်းတွၼ်ႈၵၢၼ်ယူႇၵၢၼ်ၵိၼ် ၵၢၼ်ၸႂ်ႉၽဝၸၢတ်ႈပၢၼ်ႁဝ်းၼႆႉၵေႃႈ ႁဝ်းၶႃႈၵေႃႈ လူဝ်ႇလႆႈၾၢင်ႉသတိတႄႉတႄႉၶႃႈ မိူဝ်ႈလဵဝ်ၼႆႉၼႃႇ။ ပေႃးဝႃႈၵၢၼ်ငၢၼ်းႁဝ်းၶႃႈၵေႃႈ ယၢပ်ႇၽိုတ်ႇယူႇယဝ်ႉၼႃႇ။ ၵမ်းၼႆႉ ၵၢၼ်ငၢၼ်းႁဝ်းၵေႃႈ ယၢပ်ႇၽိုတ်ႇယူႇယဝ်ႉ၊ ၵၢၼ်ႁႃၵိၼ်လဵင်ႉတွင်ႉၵေႃႈၵႃႈၼေႃႈ၊ ဢီႈသင်သင်ၵေႃႈၵႃႈ သဵင်ႈသဵင်ႈမူတ်းမူတ်း ႁဵတ်းၼႆယဝ်ႉ။ ႁဝ်းၶႃႈသမ်ႉဢမ်ႇလႆႈသတိသေ ၵႂႃႇႁဵတ်းၽိတ်းႁဵတ်းႁၢင်ႈလႄႈ ၸိူဝ်းၼႆႉၼႆ သမ်ႉသဵင်ႈငိုၼ်းထႅင်ႈ ၺႃးပိူၼ်ႈၸွႆႈတြႃးထႅင်ႈလႄႈ ၸိူဝ်းၼႆႉၵေႃႈ မၼ်းၵေႃႈတေယၢပ်ႇယဝ်ႉယၢပ်ႇထႅင်ႈ ႁဵတ်းၼႆဢေႃႈ။ ၶႃႈၸၢႆးမွၵ်ႇႁွမ် ၶႂ်ႈယွၼ်းလၢတ်ႈၼႄပၼ်ပီႈၼွင်ႉၶႃႈ ဢိတ်းၼိုင်ႈၼႃႇ။ မိူဝ်ႈၵႆႈၼႆႉၵေႃႈ ၶႃႈလႆႈၵႂႃႇႁၼ်မႅၼ်ႈ ၶၢဝ်ႇငၢဝ်းႁူဝ်ၼႆႉၶႃႈဢေႃႈ။ မိူဝ်ႈပူၼ်ႉမႃးၼႆႉ မိူၼ်ႁၢင်ႈၶႃႈယၢမ်ႈဢဝ်မႃးလၢတ်ႈ မႃးၶႆႈၼႄပၼ် ပီႈၼွင်ႉႁဝ်းၶႃႈယဝ်ႉပွၵ်ႈၼိုင်ႈၶႃႈၼေႃႈ ဝႃႈမၼ်းမီး ၼုမ်ႇမၢဝ်ႇၸၢႆးဢွၼ်ႇၶႃႈၼေႃႈ၊ မၢဝ်ႇဢွၼ်ႇၼႆႉ ဢႃႇယု 18 ပီ ပေႃးယဝ်ႉၵေႃႈ သၢဝ်ဢွၼ်ႇ ႁဵတ်းၼႆၶႃႈ။ ၶဝ်လႆႈႁူႉၸၵ်းၵၼ် တီႈၼိူဝ်သူဝ်ႇသျႄႇမီႇတီႇယႃႇ ႁူႉၸၵ်းၵၼ်ၼိူဝ်ၾဵတ်ႉသ်ပုၵ်ႉ ၼိူဝ်သူဝ်ႇသျႄႇမီႇတီႇယႃႇ ႁဵတ်းၸိူင်ႉၼႆ ဢမ်ႇၸႂ်ႈဢႃႈ။ ၵမ်းၼႆႉ ၽိူဝ်ႇဝႃႈၶဝ်ႁူႉၸၵ်း မိုတ်ႈၵိုဝ်း ႁၵ်ႉမႅၼ်ႈၵၼ်ယဝ်ႉ ႁဵတ်းၼႆဢေႃႈ။ ၶႃသွင်ၵေႃႉၵေႃႈ ဢုပ်ႇၵၼ် ႁဵဝ်ႇလႄႈၶိၼ်းၵၼ် ၵေႃႉပဵၼ်မၢဝ်ႇဢွၼ်ႇ ၵေႃႉပဵၼ်ၽူႈၸၢႆးၼၼ်ႉၼႆႉၵေႃႈ ႁွင်ႉသၢဝ်ဢွၼ်ႇၼၼ်ႉၼႃႇ မႃးႁႃမၼ်းတီႈႁိူၼ်း ႁဵတ်းၸိူင်ႉၼႆၶႃႈ။ မႃးႁႃမၼ်းတီႈႁိူၼ်း ႁဵတ်းၼႆဢေႃႈ။ သေယဝ်ႉလႄႈ ၼၢင်းယိင်းဢွၼ်ႇၵေႃႉၼၼ်ႉၵေႃႈ မၼ်းလုၵ်ႉတီႈၵဵင်းႁၢႆးၶႃႈၼႃႇ၊ လုၵ်ႉတီႈၵဵင်းႁၢႆးႁေ ၶီႇလႅင်းၵႃး ၵႂႃႇႁႃမၢဝ်ႇမၼ်းၼႆႉ တီႈၵဵင်းမႂ်ႇ ႁဵတ်းၼႆဝႃႈ။ ပေႃးယဝ်ႉၵေႃႈ မၼ်းဢမ်ႇလၢတ်ႈတီႈႁေႃတီႈႁိူၼ်း ဢမ်ႇလၢတ်ႈပေႃႈမႄႈၶဝ် ႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼႆႉ ပေႃႈမႄႈၶဝ်ၼႆႉၵေႃႈ မႆႈၸႂ်ၶႃႈ မႆႈဢူၵ်းမႆႈၸႂ်ဝႃႈ ဢေႈ လုၵ်ႈယိင်းၶဝ်ၼႆႉ ႁၢႆၵႂႃႇတီႈလႂ် ၵႂႃႇမီးယူႇတီႈလႂ်ယဝ်ႉ သင်သင် ႁဵတ်းၸိူင်ႉၼႆဢႃႈ။ ၵမ်းၼႆႉၵေႃႈ ၵႂႃႇၸႅင်ႈ ၵႂႃႇတၢင်ႇလၢတ်ႈဝႆႉတီႈ ႁူင်းပလိၵ်ႈ ႁဵတ်းၼႆၶႃႈဢေႃႈ။ ႁူင်းပလိၵ်ႈ ၵမ်းၼႆႉ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ ၶတ်းၸႂ်ၶႃႈၼႃႇ ၶတ်းၸႂ် ၸွမ်းႁႃတူဝ် လွၼ်ႇယိင်းၵေႃႉၼႆႉ ဢွၼ်ႇယိင်းၵေႃႉၼႆႉ ႁဵတ်းၼႆၼၼ်ႉၶႃႈၼႃႇ။ ၽိူဝ်ႇဝႃႈ ၸွမ်းႁႃၵႂႃႇ ၸွမ်းႁႃမႃးၵေႃႈ မႃးႁူပ်ႉထူပ်းႁၼ်ဝႃႈ ဢွၼ်ႇယိင်းၵေႃႉၼႆႉ ယူႇၸွမ်းၽူႈၸၢႆးၵေႃႉၼိုင်ႈ တီႈဢၼ်ၶႃပဵၼ်ၸူႉႁၵ်ႉၵၼ်ၼၼ်ႉ ႁဵတ်းၼႆၶႃႈဢေႃႈ။ ၽိူဝ်ႇဝႃႈႁဵတ်းၼႆႁေၼႆ မိူဝ်ႈလဵဝ်ၼႆႉၶႃႈၼႃႇ ဢၼ်ပဵၼ်လုၵ်ႈၸၢႆးၼႃႇ ဢႃႇယု 18 ၼၼ်ႉ မၼ်းၸၢႆးၺႃးတၢမ်ႇတၢင်းၽိတ်းဝႆႉၶႃႈဢေႃႈ။ မၼ်းၸၢႆးၺႃးၸွႆးတြႃးဢဝ်တၢင်းၽိတ်းဝႆႉ ႁဵတ်းၼႆၼၼ်ႉၶႃႈၼႃႇ။ ၵမ်းၼႆႉ ပိူၼ်ႈၵေႃႈမႃးပၼ်တၢင်းႁၼ်ထိုင်ၶႃႈၼေႃႈ ၵေႃႈဝႃႈ ဢေး လူလုၵ်ႈၸၢႆးၼၼ်ႉတႄႉတႄႉယဝ်ႉၼႆၼေႃႈ။ မိူဝ်ႈၵႆႈၼႆႉ ၶႃႈၵေႃႈလႆႈႁၼ်မႅၼ်ႈၶၢဝ်ႇဢၼ်ၼႆႉ ဢၼ်တီႈၼႄပၼ်ပီႈၼွင်ႉၶႃႈယူႇၼႆႉ ၸဝ်ႈၼႃႈတီႈၶဝ်ၶႃႈၼေႃႈ ၸဝ်ႈၼႃႈတီႈပလိၵ်ႈၶဝ်ၼႆႉ ပိူၼ်ႈၵေႃႈဢွၵ်ႇမႃးပၼ်ၾၢင်ႉၼၼ်ႉၶႃႈၼႃႇၼေႃႈ ဝႃႈ ပေႃးဝႃႈႁဝ်းၶႃႈႁွင်ႉလုၵ်ႈဢွၼ်ႇမႃးယူႇၸွမ်းႁဝ်းၼႃႇ ဢႃႇယုလုၵ်ႈဢွၼ်ႇၼၼ်ႉ ဢမ်ႇပႆႇတဵမ် 15 ပီ ပေႃးၼႆၸိုင် ၸၢင်ႈၺႃးတူတ်ႈတၢမ်ႇၶွၵ်ႈ ဢႃႇယု 20 ၸၢင်ႈၺႃးတူတ်ႈတၢမ်ႇၶွၵ်ႈ တၢင်းႁိုင်မၼ်းၼႆႉ 20 ပီလူးၵွၼ်ႇၼႆၶႃႈဝႃႈၼႃႇ ပီႈၼွင်ႉႁဝ်းၶႃႈ 20 ပီလူးၵွၼ်ႇဝႃႈၼႆၶႃႈဢေႃႈ။ ဢၼ်ၼႆႉၵေႃႈယူႇတီႈၽူႈၶၢၼ်ပၢၵ်ႇၶႃႈၼေႃႈ ၾၢႆႇပလိၵ်ႈၶဝ်ၼႆႉၵေႃႈ မႆႈၸႂ်ၼၼ်ႉၶႃႈၼႃႇၼေႃႈ ႁႂ်ႈတူၺ်းလုၵ်ႈလၢၼ်တူဝ်ၸဝ်ႈၵဝ်ႇ ယဝ်ႉၵေႃႈ ၾၢင်ႉၵၼ်ပႃးလွင်ႈၼႆႉၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ ၽူႈၸၢႆးၶဝ်ၶႃႈၼေႃႈ ၽူႈၸၢႆးမၢင်ၵေႃႉၼႆႉၵေႃႈ တေပဵၼ်ၵူၼ်းႁၢင်ႈလီ ႁဵတ်းၼႆလႄႈၼေႃႈ ႁဝ်းဝႃႈၼေႃႈ ပဵၼ်ၵူၼ်းႁၢင်ႈလီဝႃႈ ၵူၼ်းၸိုဝ်ႈၸႂ်ႈဝႃႈ သင်ဝႃႈၸိူင်ႉၼႆၼႆ သၢဝ်သၢဝ်ၶဝ်တေၸိူၵ်ႈၶႃႈၼေႃႈ သၢဝ်သၢဝ်ၶဝ်တေၸိူၵ်ႈ ႁူမ်ႈပႃးထိုင် လုၵ်ႈယိင်းဢွၼ်ႇၸိူင်ႉၼႆၵေႃႈ တေၸိူၵ်ႈၼႃႇ ႁဵတ်းၸိူင်ႉၼႆ။ ၵမ်းၼႆႉ ပေႃးဝႃႈႁဝ်းၶႃႈၵႂႃႇႁွင်ႉလုၵ်ႈဢွၼ်ႇယိင်း ဢၼ်ဢႃႇယုဢမ်ႇပႆႇထိုင် 15 ပီၼၼ်ႉ မႃးယူႇၸွမ်းႁဝ်းႁႃႉ သွင်သိင်ႇႁႃႉလႄႈ ၸိူင်ႉၼႆ ပဵၼ်သမ်ႉဝႃႈ ၶဝ်တေၽွမ်ႉၶႃႈၼႃႇ ၶဝ်တေၽွမ်ႉၸွမ်းယူႇၼႃႇ ၵႂႃႇယူႇၸွမ်းၵၼ် လူၺ်ႈၸႂ်ႁၵ်ႉပႅင်းဝႃႈၼႆသေတႃႉ ပေႃးဝႃႈဢဝ်ပၵ်းပိူင်မၢႆမီႈဝႃႈၼႆၸိုင် ၽူႈၸၢႆးၼၼ်ႉ ၺႃးတၢင်းၽိတ်းၼႆၶႃႈၼႃႇ ၽူႈၸၢႆးၼၼ်ႉ ၸၢင်ႈၺႃးတၢင်းၽိတ်း ယဝ်ႉၵေႃႈ ၸၢင်ႈၺႃးတၢင်းၽိတ်း ဢၼ်ဝႃႈလွၵ်ႇလႅၼ် ဢဝ်လုၵ်ႈဢွၼ်ႇ မႃးယူႇၸွမ်း ပဵၼ်ဝႆႉႁဵတ်းၼႆၶႃႈဢေႃႈ။ ဢၼ်ၼႆႉၼႆႉ ၶႂ်ႈၾၢင်ႉထိုင် ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶႃႈၼေႃႈ ဢၼ်ပဵၼ်မၢဝ်ႇပဵၼ်ႁၢင်ႈၸိူဝ်းၼႆႉၶႃႈၼႃႇ မၢင်ၸိူဝ်းၼႆႉၵေႃႈ တေမီး တေဢုပ်ႇသၢဝ်ႁႃႉသင်ႁႃႉ ႁဵတ်းၸိူင်ႉၼႆ မၼ်းတေမီး ဢမ်ႇၸႂ်ႈၶႃႈ။ ဢၼ်ၼႆႉၵေႃႈ ႁႂ်ႈၾၢင်ႉ ပၵ်းပိူင်မၢႆမီႈဝၢၼ်ႈမိူင်းပိူၼ်ႈၼႆႉ မၼ်းမိူၼ်မိူင်းႁဝ်းၶႃႈၼႃႇ။ မိူၼ်ၸိူင်ႉၼင်ႇမိူင်းႁဝ်းတႄႉ တေလႆႈဝႃႈၸိူင်ႉႁိုဝ် မၢင်ပွၵ်ႈမၢင်လႂ်ၼႆႉ မၼ်းၵေႃႈ ပဵၼ်သင်ဝႃႈ သင်ဝႃႈၸိူင်ႉၼႆၼေႃႈ ၵွပ်ႈပိူဝ်ႈဝႃႈ မိူင်းႁဝ်းၶႃႈ မိူဝ်ႈလဵဝ်ၼႆႉ မၼ်းသုၵ်ႉသၵ်ႉႁႅင်းၼႃႇၶႃႈၼေႃႈ။ မၢႆမီႈဢမ်ႇသုမ်ႇငၢမ်း တင်းမူတ်းတင်းသဵင်ႈ ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ ပေႃးပဵၼ်တီႈမိူင်းပိူၼ်ႈၼႆႉ မၼ်းဢမ်ႇလႆႈၶႃႈၼႃႇ။ မၢင်ပွၵ်ႈၼႆႉ ႁဝ်းၶႃႈၵႂႃႇႁဵတ်း လူၺ်ႈတီႈႁဝ်းၶႃႈဢမ်ႇႁူႉ မၢင်ၵေႃႉၵေႃႈတေဝႃႈၼေႃႈ ဢူဝ်ႈ ၼွင်ႉယိင်းဢွၼ်ႇၵေႃႉၼၼ်ႉ မၼ်းႁၵ်ႉႁဝ်းၼႃႇလူင် မၼ်းမႃးႁႃႁဝ်းၵူၺ်းဢႃႈ ႁဝ်းဢမ်ႇလႆႈၵႂႃႇႁႃမၼ်း ႁဵတ်းၸိူင်ႉၼႆ ဢမ်ႇၸႂ်ႈၶႃႈ။ ဢေႃႈၶႃႈ ယွၼ်းၼွမ်းၶႃႈၼေႃႈ။ မၢင်ပွၵ်ႈႁဝ်းတေဝႃႈ ဢူၺ်း ႁဝ်းၼႆႉပဵၼ်မၢဝ်ႇတီႈ ၼိူဝ်ႉႁွမ်ၼႃႇၵႄႈ ၵူၼ်းၸိူဝ်းၵူၼ်းႁၵ်ႉႁဝ်းၵေႃႈၼမ်ၼႃႇ။ ၽူႈယိင်းဢွၼ်ႇၵေႃႉၼၼ်ႉ ႁဝ်းဢမ်ႇလႆႈ မၢင်ၵေႃႉတေဝႃႈ ႁဝ်းဢမ်ႇလႆႈႁွင်ႉမၼ်းလူး မၼ်းမႃးယူႇၸွမ်းႁဝ်းၵေႃႉလဵဝ်ၵူၺ်းလူး မၼ်းႁၵ်ႉႁဝ်းႁေလႄႈ မၼ်းမႃးႁႃႁဝ်းၵူၺ်းလူးၼႆ မၢင်ၵေႃႉၵႆႉဝူၼ်ႉႁဵတ်းၼႆ ဢမ်ႇလႆႈၶႃႈၼႃႇ ပီႈၼွင်ႉၶႃႈ။ ဢမ်ႇသင်ႇထုၵ်ႇ ပီႈၼွင်ႉၶႃႈ တေၸၢင်ႈၺႃးတူၵ်းၶွၵ်ႈၼႆၶႃႈၼႃႇ။ ဢၼ်ၼႆႉ လီလႆႈၾၢင်ႉတႄႉတႄႉၶႃႈ။ ၵွပ်ႈပိူဝ်ႈဝႃႈ လုၵ်ႈဢွၼ်ႇၼႆႉ မၢင်ၶဝ်မီးပေႃႈမႄႈၼႃႇၼေႃႈ။ မိူင်းထႆးၼႆႉ ၸိူင်ႉၼင်ႇဝႃႈၼၼ်ႉၼႃႇ ပၵ်းပိူင်မၢႆမီႈပိူၼ်ႈၼႆႉ မၼ်းၶႅမ်ႉၼႃႇၶႃႈၼႃႇ။ ပေႃးပိူၼ်ႈၵႂႃႇတၢင်ႇၵႂႃႇလၢတ်ႈၼႆ ပိူၼ်ႈၵေႃႈၸွႆႈတြႃးလႆႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ယွၼ်းၾၢၵ်ႇၾၢင်ႉထိုင်ပၼ် ပီႈၼွင်ႉႁဝ်းၶႃႈၼႃႇ ၵူႈၵေႃႉၵူႈၵူၼ်းၶႃႈ။ ၵႆၽေးဝႄႈၽေးဝႆႉၵွၼ်ႇၼေႃႈ။ ၽိူဝ်ႇလိူဝ်ၵၢၼ်ႁႃၵိၼ်လဵင်ႉတွင်ႉၵေႃႈ ယၢပ်ႇယူႇယဝ်ႉၼႆၶႃႈၼႃႇ။ ဢမ်ႇသင်ႇထုၵ်ႇမႃးၺႃးၸိူင်ႉၼႆထႅင်ႈၼႆလႄႈ ယၢပ်ႇၽိူဝ်ႇလႄႈဝႃႈ မိူင်းၵူၼ်းၼႆႉၼႆၶႃႈၼေႃႈ။ ၵွပ်ႈၼၼ်ၼေႃႈၶႃႈ ၵွပ်ႈပိူဝ်ႈၸိူင်ႉၼၼ်ၼေႃႈၶႃႈ ပေႃးဝႃႈႁဝ်းၶႃႈယူႇလူၺ်ႈသတိဝီႇရိယ ၼေႃႈ ယူႇလူၺ်ႈသတိဝီႇရိယယူႇတႃႇသေႇၼႆ ၽေးဝႃႈသင်ဝႃႈၸိူဝ်းၼႆႉ မၼ်းၵေႃႈတေဢမ်ႇပေႃးၸၢင်ႈမႃးၸမ်ႁဝ်းႁဵတ်းၼႆၼၼ်ႉၶႃႈၼႃႇၼေႃႈ။ မႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈဢိတ်းၼိုင်ႈ လႆႈႁဵတ်းၵၢၼ်တႃႇသေႇၶႃႈ ဢမ်ႇလႆႈယုတ်းသေပွၵ်ႈ ဢမ်ႇၸႂ်ႈဝႃႈၵၢၼ်လီ ယဵၼ်ဢဝ်ဢေႃႈ။ ၵၢၼ်တိုၵ်ႉဢၢင်ႈတေဝႃႈယူႇၼႆႉ ဢဝ်လူဝ်ႇၵၢမ်ႇလီၵျႃႉ လႆႈႁဵတ်းၵၢၼ်လီၵျႃႉၼႆၶႃႈၼေႃႈ။ ၶႃႈ ပဵၼ်ဝႆႉႁဵတ်းၼႆဢေႃႈ ဢၼ်ၽူႈဢၼ်ပိူၼ်ႈလဵပ်ႈႁဵၼ်းလွင်ႈပၢႆးမၢၵ်ႈမီးၶဝ်တႄႉ ပိူၼ်ႈၵေႃႈၾၢင်ႉဝႆႉႁဵတ်းၸိူင်ႉၼႆၶႃႈၼႃႇ ဝႃႈႁႂ်ႈၵွတ်ႇၵၢၼ်ဝႆႉၼႆၶႃႈဝႃႈ။ မႂ်ႇသုင်ၶႃႈ ပီႈသၢႆမွၵ်ႇႁွမ်ၶႃႈ ယူႇလီၵိၼ်ဝၢၼ်ယူႇၶႃႈၼေႃႈ ဢမ်ႇလႆႈထွမ်ႇႁိုင်ယဝ်ႉ မိူဝ်ႈၼႆႉလႆႈမႃးထွမ်ႇၶိုၼ်း ဢေႃႈ ဝႃႈၼၼ်ၶႃႈၼေႃႈ ယိၼ်းလီယိၼ်းၸူမ်းၶႃႈ ၵႂႃႇတီႈလႂ်တၢင်းလႂ်မႃးၶႃႈလႃႇၼေႃႈ။ မႂ်ႇသုင်ၶႃႈ ယူႇတီႈမိူင်းၵွၵ်ႇသေ ပၼ်ႁႅင်းယူႇၶႃႈ ယိၼ်းၸူမ်းၶႃႈ ထွမ်ႇယူႇတီႈမိူင်းၾၢင်ၶႃႈ ဢေႃႈ ပီႈၼွင်ႉမိူင်းၾၢင်ၼေႃႈ။ မႂ်ႇသုင်ၶႃႈ မိူင်းတႆးပွတ်းႁွင်ႇႁဝ်းၶႃႈ ယူႇယူႇၵေႃႈပဵၼ်ပၢင်တိုၵ်းၶႃႈ ၼၼ်ႉယဝ်ႉၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း တီႈတႄႉမၼ်း ၶႃႈၵေႃႈ ဢမ်ႇပေႃးၶႂ်ႈလၢတ်ႈၶႃႈၼႃႇ ၵဵဝ်ႇၵပ်းလူၺ်ႈလွင်ႈ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၢၼ်သိူဝ် လႄႈၸိူဝ်းၼႆႉၶႃႈ။ ၵူၺ်းၵႃႈ မိူင်းႁဝ်းၼႆႉ မၼ်းယၢပ်ႇတႄႉတႄႉၶႃႈၼႃႇ မၼ်းလၢတ်ႈယၢပ်ႇႁႅင်းၼႃႇ။ မိူဝ်ႈလဵဝ်ၼႆႉ ၵူၼ်းမိူင်းၼႆႉ မၼ်းထူပ်းတၢင်းယၢပ်ႇၽိုတ်ႇ တႄႉတႄႉၶႃႈ။ တၢင်းပဵၼ်ၶူဝ်ႇဝိတ်ႉ 19 ၵေႃႈၽႄႈ ၵၢၼ်ႁႃၵိၼ်လဵင်ႉတွင်ႉၵေႃႈယၢပ်ႇ ႁႃငိုၼ်းၵေႃႈယၢပ်ႇ ယၢပ်ႇၵူႈမဵဝ်းဢႃႈ မိူင်းႁဝ်းၼႆႉ ၶွင်ၵိၼ်ၶွင်ယမ်ႉ ၶွင်ၸႂ်ႉၶူဝ်းတိုဝ်း ၶိုၼ်ႈမူတ်း ႁူမ်ႈပႃးထိုင် ၵႃႈဢိၼ်ႇထႃႇၼႅတ်ႉ ၽႅၵ်ႉၵဵတ်ႉ ဝႃႈသင်ဝႃႈၸိူဝ်းၼႆႉ ၶိုၼ်ႈၵူႈမဵဝ်းၶႃႈ။ မိူင်းႁဝ်းၵေႃႈ ၵူၼ်းဝၢၼ်ႈၵေႃႈ ၵုမ်ႇလႆႈပၢႆႈလႆႈၼီ ႁဵတ်းၼႆလူင်ယူႇတိၵ်းတိၵ်းၶႃႈၼေႃႈ။ မၢင်ပွၵ်ႈမႃးၶႃႈၼေႃႈ ၵူၼ်းဝၢၼ်ႈ ၵူၼ်းမိူင်း ၼေႃႈ ၵေႃႈမီးၵႂၢမ်းထၢမ်ဝႃႈ ႁဵတ်းသင်လႄႈပဵၼ်ၼႆၼႆၼၼ်ႉၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်း သၽေႃးတြႃးၶွင်သိုၵ်းၼႆၶႃႈၼႃႇ ပီႈၼွင်ႉၶႃႈ၊ သၽေႃးတြႃးၶွင်သိုၵ်းၼႆႉ ယဝ်ႉၵေႃႈ ယိူင်းဢၢၼ်းသုင်သုတ်းၶွင်ၶဝ်ၼႃႇ ၶဝ်ၵေႃႈတေၵႆႉၵႆႉလၢတ်ႈၼေႃႈဝႃႈ တႃႇၸိူဝ်ႉၶိူဝ်း တႃႇဝၢၼ်ႈမိူင်း တႃႇၵႅတ်ႇၵင်ႈၵူၼ်းမိူင်း ႁဵတ်းၼႆၸႂ်ႈၶႃႈ၊ တႃႇၵႅတ်ႇၵင်ႈၵူၼ်းမိူင်း ႁဵတ်းၼႆ။ တႃႇၵႅတ်ႇၵင်ႈၵူၼ်းမိူင်း တႃႇၵႅတ်ႇၵင်ႈၽႅၼ်ႇလိၼ် တႃႇၵႅတ်ႇၶႄၽေးၶဵၼ်ပၼ်ၵူၼ်းမိူင်း ႁဵတ်းၼႆၼၼ်ႉၼႃႇၼေႃႈ။ မိူၼ်ၼင်ႇမၢင်တီႈၼႆႉ မိူၼ်ၸိူင်ႉၼင်ႇ ပေႃးဝႃႈႁဝ်းၶႃႈၵႂႃႇၵႂၢင်ပႃႇၶႃႈၼေႃႈ ၵႂႃႇၼႂ်းထိူၼ်ႇၼႂ်းၶိူဝ်းၼႆႉ ႁဝ်းၶႃႈၵႂႃႇၺႃးသိုၵ်းၼႆႉ ႁဝ်းတေၸူမ်းၼႃႇ ဢလူဝ်းၼႆႉ ယွၼ်ႉပိူဝ်ႈဝႃႈ ၼႂ်းသၢႆတႃ ၼႂ်းၸႂ်ၼႆႉ မၼ်းပိူၼ်ႈဝူၼ်ႉဝႃႈ သိုၵ်းၼႆႉ မၼ်းၸွႆႈၵူၼ်းမိူင်းၶႃႈၼႃႇ၊ ပေႃးပဵၼ်တၢင်ႇဝၢၼ်ႈတၢင်ႇမိူင်းၶႃႈၼႃႇ။ ပေႃးၺႃးသိုၵ်းၺႃးႁၢင်ႈၼႆ ပိူၼ်ႈၵေႃႈၸူမ်းၼႃႇၶႃႈ၊ ဢူဝ်း ပိူၼ်ႈတေမႃးၸွႆႈႁဝ်းဢိူဝ်ႈ ႁဵတ်းၼႆႁႃႉ။ မၼ်းပဵၼ်ႁဵတ်းၼႆၼၼ်ႉၼႃႇၼေႃႈ။ ပေႃးဝႃႈႁဝ်းၶႃႈတူၺ်းတီႈတၢင်းၼွၵ်ႈဝၢၼ်ႈၼွၵ်ႈမိူင်းတႄႉ မၼ်းၸႂ်ႈဝႃႈ လႅၼ်ႈပၢႆႈသိုၵ်းၼၼ်ႉၶႃႈၼႃႇ။ ပေႃးဝႃႈတူၺ်းတီႈမိူင်းတီႈပိူၼ်ႈၶိုၼ်ႈယႂ်ႇဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ ပေႃးယဝ်ႉၵေႃႈ ၶႃႈႁဝ်းလႆႈထွမ်ႇမႅၼ်ႈ ဢၼ်ပဵၼ်ၽူႈယႂ်ႇၵူၼ်းလူင်ၶဝ်ၶႃႈၼေႃႈ၊ ၽူႈႁူႉႁၼ်ၶဝ်ၶႃႈ ပိူၼ်ႈလၢတ်ႈဝႃႈ ၵူၼ်းမိူင်းၼႆႉ လမ်ႇလွင်ႈၼႃႇၼႆၶႃႈဝႃႈ။ ၵူၼ်းမိူင်းၼႆႉ လမ်ႇလွင်ႈ လွင်ႈယႂ်ႇတႄႉတႄႉၼႆၶႃႈ။ ပေႃးဝႃႈ ဝၢၼ်ႈလႂ် မိူင်းလႂ် တီႈႁၼ်ၵႃႈၶၼ်ၵူၼ်းမိူင်း ၼပ်ႉယမ်ၵူၼ်းမိူင်း တူၺ်းလွမ်ၵူၼ်းမိူင်း ၵူၼ်းမိူင်းလႆႈယူႇသႃႇၵတ်းယဵၼ် ပေႃးၼႆၸိုင် ပိုၼ်ႉတီႈၼၼ်ႉ ဝၢၼ်ႈမိူင်းၼၼ်ႉ ၸင်ႇႁုင်ႈႁိူင်းၶိုၼ်ႈယႂ်ႇလႆႈယဝ်ႉၼႆၶႃႈဝႃႈ။ ၶဝ်ဝႃႈႁဵတ်းၼႆၶႃႈၼႃႇ။ ၵွပ်ႈပိူဝ်ႈသင်လႄႈဝႃႈၸိူင်ႉၼၼ်ၼႆ ပေႃးဝႃႈႁဝ်းၶႃႈမႃးၼပ်ႉသွၼ်ႇတူၺ်း ဢီႈသင်ဢီႈသင် မၼ်းၵေႃႈလုၵ်ႉမႃးတီႈၵူၼ်းမိူင်းၶႃႈၼေႃႈ။ ဢမ်ႇဝႃႈတေပဵၼ် ၵူၼ်းသိုၵ်းၵေႃႈလုၵ်ႉမႃးတီႈၵူၼ်းမိူင်းၶႃႈၼႃႇၼေႃႈ။ ၵေႃႉသိုၵ်းၼႆႉၵေႃႈလုၵ်ႉမႃးတီႈၵူၼ်းမိူင်းၼေႃႈ။ မိူၼ်ၼင်ႇလွင်ႈယူႇလွင်ႈၵိၼ် ၵၢၼ်ၵႃႉၶၢႆဝႃႈသင်ဝႃႈၸိူင်ႉၼႆ ၶွၼ်ႇၸိူင်ႉၼႆ မၼ်းၵေႃႈလုၵ်ႉမႃးတီႈၵူၼ်းမိူင်းၼၼ်ႉၶႃႈၼႃႇ။ ၵမ်းၼႆႉ ပေႃးဝႃႈၵူၼ်းမိူင်းဢမ်ႇၸၢင်ႈႁဵတ်းၵိၼ်ၵၢၼ်လီလီ ၵူၼ်းမိူင်းဢမ်ႇလႆႈယူႇသႃႇၵတ်းယဵၼ် ၵူၼ်းမိူင်းၵုမ်ႇလႆႈပၢႆႈလႆႈၼီ ပေႃးၼႆၸိုင် မၼ်းၵေႃႈတုမ်ႉတိူဝ်ႉၵူၼ်းမိူင်းၶႃႈၼေႃႈ။ ၵၢၼ်ၽုၵ်ႇသွမ်ႈၶဝ်ၵေႃႈဢမ်ႇပဵၼ် ၵၢၼ်ႁႃငိုၼ်းၶဝ်ၵေႃႈဢမ်ႇပဵၼ် ၵၢၼ်ၵႃႉၶၢႆၵေႃႈဢမ်ႇပဵၼ် ပေႃးၼႆၸိုင် မၼ်းၵေႃႈပွင်ႇဝႃႈ ၵူၼ်းမိူင်းဢမ်ႇမီးငိုၼ်းၼေႃႈၶႃႈၼႃႇ။ ၵူၼ်းမိူင်းဢမ်ႇမီးငိုၼ်း ဢမ်ႇမီးသင်ဢေႃႈ ထူပ်းတၢင်းယၢပ်ႇၽိုတ်ႇၼႆ ၵမ်းၼႆႉ ၵူၼ်းမိူင်းသမ်ႉတေဢဝ်တီႈလႂ်မႃးသပွတ်ႉ မႃးပၼ်ႁႅင်း မႃးပၼ် ဢၼ်ပဵၼ်ၵူၼ်းႁဵတ်းၵၢၼ်တႃႇဝၢၼ်ႈမိူင်းယဝ်ႉ ႁဵတ်းၼႆၼၼ်ႉၶႃႈၼႃႇ။ မၼ်းတုမ်ႉမူတ်းမူတ်းၶႃႈၼေႃႈ မၼ်းတုမ်ႉမူတ်းမူတ်း။ ပေႃးဝႃႈမၼ်းပဵၼ်ႁဵတ်းၼႆတိၵ်းတိၵ်းၼႆ ၼႂ်းပိုၼ်ႉတီႈၼၼ်ႉၵေႃႈ မၼ်းၵေႃႈတေဢမ်ႇသိူဝ်းလႆႈသေပွၵ်ႈဢႃႈ။ ပေႃးဢမ်ႇသိူဝ်းလႆႈသေပွၵ်ႈၼႆ မၼ်းလွင်ႈၶိုၼ်ႈယႂ်ႇၼႆႉတႄႉၵေႃႈ ယိင်ႈၶႅၼ်းဝႆႉၵႆၵႆယဝ်ႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈပဵၼ်ၶေႃႈၵႂၢမ်းတီႈဢၼ်ၽူႈႁူႉႁၼ်ၶဝ်ပိူၼ်ႈလၢတ်ႈၼၼ်ႉၶႃႈၼႃႇၼေႃႈ ဝႃႈၵူၼ်းမိူင်းၼႆႉမၼ်းလမ်ႇလွင်ႈလႄႈလွင်ႈယႂ်ႇ တီႈလႂ်တီႈႁဵတ်းႁႂ်ႈၵူၼ်းမိူင်းယုမ်ႉလႆႈ မီးတၢင်းသိူဝ်းၵျေႃႇလႆႈ တီႈၼၼ်ႈတေၶိုၼ်ႈယႂ်ႇၼႆ ၶဝ်ဝႃႈႁဵတ်းၸိူင်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ႁဝ်းၶႃႈတေႁၼ်တီႈၼွၵ်ႈမိူင်းၶႃႈၼေႃႈ မိူင်းတီႈပိူၼ်ႈၶိုၼ်ႈယႂ်ႇယႂ်ႇၸိူဝ်းၼႆႉ ပိူၼ်ႈတေဢဝ်ပၼ်လွင်ႈလွတ်ႈလႅဝ်းၶႃႈၼေႃႈ ၵူၼ်းမိူင်း ယဝ်ႉၵေႃႈပိူၼ်ႈဝႆႉၵႃႈၶၼ်ၵူၼ်းမိူင်းၼႃႇ ပိူၼ်ႈဝႆႉၵႃႈၶၼ်ၵူၼ်းမိူင်းလႆႈတႄႉ သုၼ်ႇလႆႈသုၼ်ႇပဵၼ်ၵူၼ်းႁဵတ်းၼႆၶႃႈ ႁဵတ်းၼႆၼၼ်ႉၼႃႇၼေႃႈ မၼ်းပဵၼ်ဝႆႉႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ ပႂ်ႉမွင်းႁပ်ႉထွမ်ႇယူႇၶႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈၼေႃႈ မႂ်ႇသုင်ၶႃႈ ယူႇလီၵိၼ်ဝၢၼ်ယူႇၶႃႈၼေႃႈ ယူႇၵဵင်းမႂ်ႇသေႁပ်ႉထွမ်ႇယူႇၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ဢယင်ၵေႃႈ ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၵေႃႈတိုၵ်ႉၽႄႈယူႇ မိူဝ်ႈလဵဝ်ၼႆႉ ပိူၼ်ႈၵေႃႈတိုၵ်းသူၼ်းၶႃႈၼႃႇ ႁႂ်ႈၵႂႃႇသမ်ႉၶဵမ်သၢမ်ၼႆၶႃႈဝႃႈၼႆ ၽႂ်လႆႈၵႂႃႇသမ်ႉၵၼ်ယဝ်ႉၽွင်ႈ မၢင်ၵေႃႉသမ်ႉပေႃးတၼ်းသမ်ႉၶဵမ်ထီႉသီႇထီႉႁႃႈၵေႃႈယဝ်ႉၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ၼႆၶႃႈၼႃႇ။ မိူဝ်ႈလဵဝ်ၼႆႉ ၺႃးၵဵပ်းၵၵ်းတူဝ်ဝႆႉယူႇၼေႃႈ 10 ဝၼ်း ဢမ်ႇလႆႈၵႂႃႇလႂ်ၶႃႈ လိူဝ်သေထွမ်ႇၶၢဝ်ႇ။ ဢေႃႈ ဝၼ်းၼၼ်ႉၶႃႈ ပဵၼ် ဢေႃႈၶႃႈ ၵေႃႈယွၼ်းသူးႁႂ်ႈယူႇလီ ယဝ်ႉၵေႃႈလွတ်ႈၽေးၶႃႈၼႃႇ ယႃႇပေႁႂ်ႈပဵၼ်သင်ၼႆၶႃႈၼေႃႈ။ ၶႃႈ ယိၼ်းလီယိၼ်းၸူမ်းတီႈဢၼ်တွင်ႈတၵ်ႉမႃးၼႆၶႃႈၼေႃႈ။ တူၺ်းၵႂႃႇတူၺ်းမႃး ၶၢဝ်းယၢမ်းႁဝ်းၶႃႈၵေႃႈ သမ်ႉပေႃးတေမူတ်းတေသဵင်ႈယဝ်ႉၶႃႈၼေႃႈ။ ၵေႃႈၶႃႈတေယွၼ်းပွင်ႇလႅင်းပၼ်ပီႈၼွင်ႉၶႃႈဢိတ်းၼိုင်ႈၶႃႈၼႃႇ။ ပီမႂ်ႇယဝ်ႉၶႃႈၼေႃႈ ပီမႂ်ႇယဝ်ႉၼႆ လၢႆးၵၢၼ်ႁဝ်းၶႃႈၵေႃႈမီးလွင်ႈလႅၵ်ႈလၢႆႈဢိတ်းၼိုင်ႈၶႃႈၼႃႇ။ လၢႆးၵၢၼ်ႁဝ်းၶႃႈမီးလွင်ႈလႅၵ်ႈလၢႆႈဢိတ်းၼိုင်ႈၼႆၶႃႈ။ ဢေႃႈ မီးလွင်ႈလႅၵ်ႈလၢႆႈၸိူင်ႉႁိုဝ်ၼႆ ၼႂ်းလၢႆးၵၢၼ်တၢင်းႁူႉၼမ်တၢင်းႁၼ်ၵႂၢင်ႈၼႆၶႃႈၼႃႇ။ ဝၼ်းၸၼ်လႄႈဝၼ်းပုတ်ႉ တေပဵၼ်လၢႆးၵၢၼ်တီႈပဵၼ်တၢင်းႁူႉၼမ်တၢင်းႁၼ်ၵႂၢင်ႈ ဢၼ်ဢမ်ႇၸၢင်ႈမူတ်း ဢႃႇယုဢသၢၵ်ႈ တေဢမ်ႇၸႂ်ႈၸွမ်းငဝ်းလၢႆးႁဵတ်းၼႆၼၼ်ႉၶႃႈၼႃႇၼေႃႈ။ တေပဵၼ်လွင်ႈပိုၼ်းႁႃႉ ပဵၼ်လွင်ႈသင်သေလွင်ႈလွင်ႈႁႃႉ တေပဵၼ်ၸိူင်ႉၼၼ်ၶႃႈ။ ပေႃးယဝ်ႉၵေႃႈ တၢင်းယၢဝ်းမၼ်းၵေႃႈ တေမီးမွၵ်ႈ 10 မိၼိတ်ႉပၢႆ တေပဵၼ်မွၵ်ႈၵႃႈၼၼ်ႉႁဵတ်းၼႆၶႃႈ။ ဝၼ်းၸၼ်ယဝ်ႉၵေႃႈ ဝၼ်းပုတ်ႉၶႃႈၼႃႇ။ လၢႆးၵၢၼ်ဢၼ်ၼႆႉ ႁဝ်းၶႃႈၵေႃႈတႄႇယဝ်ႉၶႃႈၼေႃႈ မိူဝ်ႈဝႃး ပီႈၼွင်ႉႁဝ်းၶႃႈတေႁၼ်ၶႃႈၼႃႇ မိူဝ်ႈဝႃး လၢႆးၵၢၼ်တၢင်းႁူႉၼမ်တၢင်းႁၼ်ၵႂၢင်ႈႁဝ်းၶႃႈၼႆႉ တေပဵၼ်လွင်ႈ ပၢင်ၵုမ်ႁူဝ်ၶူးပီ ၶွင် RCSS/SSA ႁဵတ်းၼႆၶႃႈၼႃႇ။ ဢၼ်ၼႆႉပဵၼ်ႁူဝ်ဢွၼ်တၢင်းသုတ်း ႁဝ်းၶႃႈတႄႇမိူဝ်ႈဝႃးၶႃႈၼေႃႈ ဝၼ်းပုတ်ႉႁဵတ်းၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ သိုပ်ႇၼႆႉၵႂႃႇၶႃႈ မၼ်းတေပဵၼ်ႁဵတ်းၼႆ ဝၼ်းပုတ်ႉႁေ ဝၼ်းၸၼ်ၶႃႈ တေပဵၼ်လၢႆးၵၢၼ်တၢင်းႁူႉတၢင်းႁၼ်ၶၢဝ်းယၢဝ်းႁဵတ်းၼႆၶႃႈၼေႃႈ။ ဢေႃႈ ပေႃးပဵၼ်လၢႆးၵၢၼ်တၢင်းႁူႉၼမ်တၢင်းႁၼ်ၵႂၢင်ႈ တီႈမႃးဢုပ်ႇဢူဝ်းထတ်းသၢင်ၸွမ်းငဝ်းလၢႆး ထတ်းသၢင်ၵေႃႈဢမ်ႇၸႂ်ႈၼေႃႈ တၢင်းႁူႉတၢင်းႁၼ်ဢၼ်ၵႂႃႇၸွမ်းငဝ်းလၢႆးဢၼ်ပဵၼ်ယူႇမိူဝ်ႈလဵဝ် ဝႃႈသင်ဝႃႈၸိူဝ်းၼႆႉတႄႉၵေႃႈ တေမီးမိူၼ်ၵဝ်ႇ ၼႂ်းဝၼ်းဢင်းၵၢၼ်း ဝၼ်းၽတ်း ဝၼ်းသုၵ်း ႁဵတ်းၸိူင်ႉၼႆၶႃႈ။ ပေႃးဝႃႈပဵၼ်ဝၼ်းသုၵ်းၼႆသမ်ႉ ၼႂ်းဝူင်ႈဝၢင်းၼႆႉ ၵေႃႈတေၵႆႉပဵၼ်လၢႆးၵၢၼ်တွင်ႈထၢမ်ၶႃႈၼေႃႈ။ တွင်ႈထၢမ် ဢမ်ႇဝႃႈတေပဵၼ် ငဝ်းလၢႆးပၢႆးပိင်ႇၺႃႇဝၼ်းမိူဝ်ႈၼႆႉ ငဝ်းလၢႆးၵၢၼ်မိူင်း ဝႃႈငဝ်းလၢႆးၵူၼ်းပၢႆႈၽေးလႄႈ ၸိူဝ်းၼႆႉၶႃႈ။ မိူဝ်ႈၽုၵ်ႈၼႆႉၵေႃႈ တေပဵၼ်လၢႆးၵၢၼ်တွင်ႈထၢမ်ၶႃႈၼႃႇ။ ပီႈၼွင်ႉႁဝ်းၶႃႈ ၸိူဝ်းဢၼ်သူၼ်ၸႂ်ၶႃႈၼေႃႈ မီးလုၵ်ႈလၢၼ်ၵေႃႈလႄႈသင် တူဝ်ပီႈၼွင်ႉႁဝ်းၶႃႈလႄႈသင် ၶႂ်ႈၵႂႃႇႁဵၼ်းၸၼ်ႉၸွမ်တူင်ႇၵူၼ်းတႆး ၼၼ်ႉတေလႆႈႁဵတ်းၸိူင်ႉႁိုဝ်ၼႆ မိူဝ်ႈၽုၵ်ႈၼႆႉ ႁဝ်းၶႃႈတေႁူပ်ႉထူပ်းတွင်ႈထၢမ် ဢၼ်ပဵၼ်ၽူႈၸတ်းၵၢၼ် ၸၼ်ႉၸွမ်တူင်ႇၵူၼ်းတႆးၼႆၶႃႈ။ ဢေႃႈ ၵဵဝ်ႇၵပ်းလူၺ်ႈလွင်ႈ ၸၼ်ႉၸွမ်တူင်ႇၵူၼ်းတႆး ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် ၼေႃႈ ၸၼ်ႉၸွမ်တူင်ႇၵူၼ်းတႆး ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် ပေႃးယဝ်ႉၵေႃႈ ပေႃးၶႂ်ႈၵႂႃႇၶိုၼ်ႈႁဵၼ်းၼႆ တေလႆႈႁဵတ်းၸိူင်ႉႁိုဝ် ပၢႆးပိင်ႇၺႃႇဢၼ်ဝႃႈၼႆႉ မၼ်းလမ်ႇလွင်ႈၸိူင်ႉႁိုဝ် ဢၼ်မိူင်းႁဝ်းၶႃႈပဵၼ်ယူႇၸိူင်ႉၼႆ မိူဝ်ႈလဵဝ်ၼႆႉ မၼ်းသမ်ႉၵဵဝ်ႇၶွင်ႈပၢႆးပိင်ႇၺႃႇၸိူင်ႉႁိုဝ်လႄႈ ၸိူဝ်းၼႆႉ မိူဝ်ႈၽုၵ်ႈပႂ်ႉထွမ်ႇၶႃႈၼႃႇ။ 10 မူင်းထိုင် 11 မူင်းၶႃႈ။ မိူင်းႁဝ်းၵေႃႈတေပဵၼ် 9 မူင်းၶိုင်ႈထိုင် 10 မူင်းၶိုင်ႈၶႃႈၼေႃႈ။ မိူဝ်ႈၽုၵ်ႈၼႆႉပဵၼ်လၢႆးၵၢၼ်ၶိုၵ်ႉတွၼ်းၼႆၶႃႈ။ မႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈဢိတ်းၼိုင်ႈၼေႃႈ။ မႂ်ႇသုင်ၶႃႈ ယူႇၵဵင်းမႂ်ႇသေထွမ်ႇယူႇၶႃႈ။ ၶဵမ် 3 မိူဝ်ႈဝၼ်းထီႉ 15 ၶႃႈ ထွမ်ႇယူႇတီႈမိူင်းၵွၵ်ႇၶႃႈ။ ပေႃးလၢတ်ႈလူၺ်ႈလွင်ႈၶူဝ်ႇဝိတ်ႉၼႆႉၵေႃႈ သမ်ႉပေႃးဢမ်ႇၶႂ်ႈၸၢင်ႈဝႃႈႁိုဝ်ၶႃႈၼႃႇ။ ႁဝ်းၼႆႉတေလႆႈသမ်ႉၶဵမ်ႁဵတ်းၵၢင်ႁႂ်ႈၼႆၵႂႃႇတိၵ်းတိၵ်းယဝ်ႉႁႃႉၼႆၼႆႉၼေႃႈ။ မၢင်ၵေႃႉၼႆႉၵူဝ်ၶဵမ်ၼႃႇၼႆၶႃႈၼႃႇ။ ဢေႃႈၶႃႈ မႃးဢၢၼ်ႇတၢင်းႁၼ်ထိုင်ထႅင်ႈၶႃႈၼေႃႈ။ လွင်ႈၵူၼ်းထဝ်ႈပေႉၵိၼ်ၶီႈလဵၵ်းတဵၵ်းတဵင် လုၵ်ႈဢွၼ်ႇ 10 ၶူပ်ႇလူင်းတႂ်ႈ ဢၼ်ဢမ်ႇၸႂ်ႈလုၵ်ႈလၢၼ်တူဝ်ၵဝ်ႇၼၼ်ႉ တေလႆႈၵႄႈၸိူင်ႉႁိုဝ်ၶႃႈ။ ဢၼ်ၼႆႉၼႆႉ လွင်ႈၵူၼ်းထဝ်ႈပေႉၵိၼ် ၶီႇၼဵၵ်းတဵၵ်းတဵင်လုၵ်ႈဢွၼ်ႇ။ ဢၼ်ၼႆႉၼႆႉ ငဝ်းလၢႆးမၼ်းပဵၼ်ၸိူင်ႉႁိုဝ်ႁူႉၶႃႈၼႆႉၼေႃႈ။ ဢၼ်ၼႆႉၵေႃႈ ဢုပ်ႇၸွမ်းၶဝ်ၼၼ်ႉၶႃႈၼႃႇၼေႃႈ၊ ဢုပ်ႇၸွမ်းၶဝ်ႁေ ပေႃးဝႃႈၶဝ်ဢမ်ႇယွမ်းၼႆၵေႃႈ ၵႂႃႇဢုပ်ႇ ပူႇၵၢင်ႉပူႇၵႄႇႁႃႉ ႁဵတ်းၸိူင်ႉၼႆၶႃႈၼေႃႈ။ ယၢပ်ႇတေပဵၼ်ႁဵတ်းၸိူင်ႉၼႆၶႃႈၼႃႇ ၶႂ်ႈၼႄႉၼမ်းၼႆႉ။ ထီႉၼိုင်ႈတႄႉၵေႃႈ ဢုပ်ႇၸွမ်းၶဝ်ၵွၼ်ႇၼၼ်ႉၶႃႈၼႃႇၼေႃႈ၊ ႁဵတ်းသင်လႄႈႁဵတ်းၸိူင်ႉၼႆ ႁဵတ်းၼႆ။ ပေႃးယဝ်ႉၵေႃႈ ပေႃးဝႃႈဢုပ်ႇၵၼ်ဢမ်ႇလႆႈၵေႃႈ ၵႂႃႇလၢတ်ႈတီႈၽူႈယႂ်ႇၵူၼ်းလူင် ၼႂ်းပိုၼ်ႉတီႈတီႈႁဝ်းၶႃႈယူႇၼၼ်ႉၶႃႈၼႃႇၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းလွင်ႈပၵ်းပိူင်ၶႃႈၼႃႇ လွင်ႈပိူင်ၵူၼ်း သိင်ႇဝႅတ်ႉလွမ်ႉ ၾိင်ႈယူႇၵိၼ်ၼႆႉ မိူင်းႁဝ်းလႄႈမိူင်းပိူၼ်ႈ မၼ်းၵေႃႈပိူင်ႈၵၼ်ၶႃႈၼႃႇ။ မိူင်းႁဝ်းၶႃႈၼႆႉတႄႉ မၼ်းၵေႃႈ မၼ်းတႄႇမႃးၸဵမ်မိူဝ်ႈပိုၼ်ႉထၢၼ်မၼ်းဢေႃႈၶႃႈ။ ပေႃးဝႃႈမႃးၵေႃႈ မၼ်းယူႇတီႈၽူႈၼမ်းမၼ်းၼၼ်ႉၶႃႈၼႃႇၼေႃႈ။ ၸဵမ်မိူဝ်ႈပၢၼ်လႂ်မႃးလႂ် ႁဵတ်းၼႆ ဢၼ်ၶဝ်ဢုပ်ႉပိူင်ႇၽွင်းငမ်းၼႆႉ ၶဝ်ၸႂ်ႉလၢႆးဢုပ်ႉပိူင်ႇသင်သင်ၸိူင်ႉႁိုဝ် ႁဵတ်းၼႆၼၼ်ႉၼႃႇ။ ပေႃးဝႃႈပဵၼ်မိူင်းပိူၼ်ႈၼႆတႄႉ သုၼ်ႇလႆႈသုၼ်ႇပဵၼ်ၼႆႉ ပိူၼ်ႈဝႆႉလွင်ႈယႂ်ႇၼႃႇၼၼ်ႉၶႃႈၼႃႇၼေႃႈ။ လွင်ႈပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်ၵၼ်ၼႆႉ မၼ်းဢမ်ႇသူႈမီးၶႃႈ။ လွင်ႈဢၼ်ႁၢႆႉမိူၵ်ႈ ႁဵတ်းႁၢႆႉႁဵတ်းမိူၵ်ႈတေႃႇၵၼ်ၸိူင်ႉၼႆ ပိူၼ်ႈၵေႃႈဢမ်ႇမီးၶႃႈၼႃႇ။ မိူင်းတီႈဢၼ်ပိူၼ်ႈၶိုၼ်ႈယႂ်ႇ ၵူၼ်းၼိုင်ႈၵေႃႉတီႈၵိူတ်ႇမႃးၼႆႉ ၶဝ်ႁူႉဝႃႈတူဝ်ၵဝ်ႇၶဝ်တေလႆႈႁဵတ်းသင်ၼေႃႈ၊ တႃႇတူဝ်ၵဝ်ႇ တႃႇၼႃႈႁိူၼ်း တႃႇပိုၼ်ႉတီႈ တႃႇတူင်ႇဝူင်းၵူၼ်း ၶဝ်တေလႆႈႁဵတ်းသင်။ ပေႃးဝႃႈမႃးၵေႃႈ ၶဝ်မီးလွင်ႈႁပ်ႉဢဝ်ပုၼ်ႈၽွၼ်း ဢမ်ႇလႃႈလီႁဵတ်းႁၢႆႉႁဵတ်းမိူၵ်ႈတီႈၵၼ် ဢမ်ႇမီးလွင်ႈၶီႇၼဵၵ်းတဵၵ်းတဵင်ပေႉၵိၼ်ၵၼ် ႁဵတ်းၼႆၼၼ်ႉၶႃႈၼႃႇ။ လွင်ႈၼႆႉၶႃႈၼႃႇ မိူဝ်ႈၽုၵ်ႈၼႆႉ ဢၼ်ပဵၼ်ၽူႈၸတ်းၵၢၼ်တူင်ႇၵူၼ်းတႆးၵေႃႈ ထတ်းသၢင်ပၼ်ပႃး လွင်ႈၼႆႉၶႃႈ မိူဝ်ႈၽုၵ်ႈပႂ်ႉထွမ်ႇၶႃႈၼႃႇ ဝႃႈမၼ်းပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ၶဵမ်သၢမ်ၼႆႉ ဢေႃႈၶႃႈ ယွၼ်းၼွမ်းဢိတ်းၶႃႈၼေႃႈ သဵင်ႁၢႆပဵၼ်ၵမ်းပဵၼ်ၵမ်း။ ၶဵမ်သၢမ်ၼႆႉ လႆႈလၢႆလိူၼ်ၸွင်ႇသိၼ်ႇလႆႈၶႃႈ။ မၼ်းယူႇတီႈယႃႈယႃဢၼ်ပီႈၼွင်ႉၶႃႈသမ်ႉၼၼ်ႉထႅင်ႈၶႃႈၼႃႇ။ ပီႈၼွင်ႉၶႃႈသမ်ႉယႃႈယႃဢၼ်လႂ်ၼႆဢေႃႈ။ ပေႃးပဵၼ်သီႇၼူဝ်ႇၾၢမ်းၼႆႉ ပေႃးဝႃႈၶႃႈႁဝ်းတွင်ႉၽိတ်းၼႆ 3 လိူၼ်ႁႂ်ႈၵႂႃႇသမ်ႉၼႆၶႃႈဝႃႈ။ ပေႃးပဵၼ်ဢႅတ်ႉသတႃႇဝႃႈသင်ဝႃႈ ၸိူင်ႉၼႆ တေပဵၼ်ထႅင်ႈမဵဝ်းၼိုင်ႈႁႂ်ႈၼႆၶႃႈၼႃႇ။ ဢေႃႈ မၼ်းယူႇတီႈဝႃႈ ယႃႈယႃတီႈဢၼ်ႁဝ်းၶႃႈသမ်ႉၼၼ်ႉ တၢင်းႁႅင်းမၼ်းမီးၵႃႈႁိုဝ် ပေႃးယဝ်ႉၵေႃႈ မၼ်းယူႇလႆႈႁိုင်ၵႃႈႁိုဝ် ၸိူင်ႉႁိုဝ် ႁဵတ်းၸိူင်ႉၼႆၶႃႈ။ ဢၼ်ၼႆႉတႄႉၵေႃႈ ၶႃႈၵေႃႈပႆႇၸၢင်ႈလၢတ်ႈလႆႈတႅတ်ႈတေႃးၶႃႈၼေႃႈ၊ ႁဝ်းၶႃႈလူဝ်ႇလဵပ်ႈႁဵၼ်းတူၺ်းပႃးၼႆၶႃႈ။ မႂ်ႇသုင်ၶႃႈ ထွမ်ႇယူႇတီႈမူႇၸေႊၶႃႈ ဢမ်ႇလႆႈထွမ်ႇႁိုင်ၼႃႇယဝ်ႉ ၼေႃႈ ထွမ်ႇမဵဝ်းၵေႃႈလႆႈငိၼ်းတႆးတိုၵ်းၵၼ် ဢမ်ႇလႆႈထွမ်ႇႁိုင်ၼႃႇယဝ်ႉၼႆၶႃႈ။ ဢေႃႈၶႃႈ ၼၼ်ႉဢေႃႈၶႃႈၼေႃႈ ၵေႃႈပေႃးပဵၼ်လႆႈတႄႉၵေႃႈ ပၼ်ၶၢဝ်းယၢမ်းႁေထွမ်ႇၵေႃႈလီယူႇၼင်ႇၵဝ်ႇၼႆၶႃႈၼေႃႈ။ ၶၢဝ်ႇငၢဝ်းတၢင်းႁူႉတၢင်းႁၼ်ၶႃႈၼေႃႈ။ မၢင်ၵေႃႉၵေႃႈဝႃႈ ထွမ်ႇၶၢဝ်ႇငၢဝ်းမိူဝ်ႈလႂ်ၵေႃႈ လႆႈငိၼ်းၶၢဝ်ႇငၢဝ်းပၢင်တိုၵ်းၵူၺ်း ၸႂ်ဢမ်ႇလီၼႆ လႄႈၸိူင်ႉၼႆၶႃႈ။ ပေႃးဝႃႈႁဝ်းၶႃႈဢမ်ႇထွမ်ႇၼႆၵေႃႈ ႁဝ်းၵေႃႈယိင်ႈၶႅၼ်းတေဢမ်ႇႁူႉဝႃႈ ငဝ်းလၢႆးမိူဝ်ႈလဵဝ် မၼ်းပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ယူႇ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၶႃႈ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်သေၵမ်းၶႃႈၼေႃႈ။ ၵေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ ၵူႈတီႈၵူႈတၢင်း တေလႆႈႁပ်ႉႁူႉဝႃႈ ငဝ်းလၢႆးမိူဝ်ႈလဵဝ်ၼႆႉ မၼ်းပဵၼ်ၸိူင်ႉၼႆ ၸိူင်ႉၼႆ ၸိူင်ႉၼႆယူႇၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈသမ်ႉတေလႆႈၾၢင်ႉသတိၸိူင်ႉႁိုဝ်ၽွင်ႈၼႆၶႃႈ။ ႁူမ်ႈပႃးထိုင်ၾိင်ႈတီႈဢၼ်ႁဝ်းၶႃႈ လႆႈမႃးလဵပ်ႈႁဵၼ်း မိူဝ်ႈဝႃးမိူဝ်ႈသိုၼ်းၼႆႉၼေႃႈ ဝႃႈ ယႃႇပေသဵင်လင်ၼႆၼၼ်ႉၶႃႈၼႃႇ။ ပေႃးဝႃႈႁဝ်းၶႃႈသဵင်လင်ဝႃႈသင်ဝႃႈ ၸိူင်ႉၼႆ ဢမ်ႇသင်ထုၵ်ႇၼႆ ႁဝ်းၶႃႈၼႆႉၵေႃႈ တေၸၢင်ႈၺႃးၸွႆးတြႃးထႅင်ႈၼႆၶႃႈၼႃႇ။ ဢၼ်လႂ်တီႈတေႁဵတ်းႁႂ်ႈႁဝ်းၶႃႈသဵင်ႈငိုၼ်းၼႆႉ လူဝ်ႇသတိဝႆႉၵွၼ်ႇၼႆၶႃႈၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ ၵေႃႈတႆးမိူဝ်းၼိူဝ်ၵေႃႈ ဢဝ်မၢၵ်ႇႁူဝ်ႁႄႈၽေး ဝႂ်ၶပ်းၶီႇ ဝႂ်ၶပ်းလူတ်ႉ ၸိူဝ်းၼႆႉၵေႃႈ ဢဝ်ၸွမ်းၵႂႃႇပႃးၼႆၶႃႈၼႃႇ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းသူးပၼ်ႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်သေၵမ်းၶႃႈၼေႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။